လႆႈထူပ်းလႆႈႁၼ်ယူႇ ယၢမ်းလဵဝ် ၼႂ်းပွတ်းႁွင်ႇၼၼ်ႉ ဢၼ်မၢၼ်ႈ ႁွင်ႉၸႅတ်ႈၵူၼ်းဝၢၼ်ႈ ႁွင်ႉၵူၼ်းဝၢၼ်ႈမႃးၸူးတုမ်တီႈၵျွင်းမုၼ်ၸဝ်ႈသေလႄႈ တပ်ႉမတေႃႇမၢၼ်ႈ လုၵ်ႈသိုၵ်းမၢၼ်ႈၼၼ်ႉၼႃႇ လုၵ်ႈၼွင်ႉမိၼ်းဢွင်ႇလၢႆႇ သမ်ႉၶိုၼ်ႈသွၵ်ႈတဝ်ႁိူၼ်းၵူၼ်းမိူင်း ဢဝ်ၶူဝ်းၶွင်ငိုၼ်းၶမ်း ပီႈၼွင်ႉႁဝ်းၶႃႈၼႃႇ ဢၼ်ၼၼ်ႉၵေႃႈပဵၼ်ၸူၼ်လူင် ၸူၼ်လူင် 500 ၸူၼ်လူင် 600 ယူႇၸွမ်းႁဝ်းၶႃႈ ပီႈၼွင်ႉႁဝ်းၼႃႇ ပၢၼ်မိူဝ်ႈၵူႈပွၵ်ႈ ႁဝ်းၶႃႈၵေႃႈ ယၢမ်ႈထူပ်းယၢမ်ႈၺႃးၸိူင်ႉၼၼ်မိူၼ်ၵၼ်ၼႃႇ။ ၶဝ်ၶႂ်ႈသွၵ်ႈတဝ်ၸိူင်ႉႁိုဝ်ၶဝ်သွၵ်ႈ၊ ၶဝ်ၶႂ်ႈဢဝ်ၸိူင်ႉႁိုဝ်ၶဝ်ဢဝ်၊ ၶဝ်ၶႂ်ႈယဵပ်ႇၸိူင်ႉႁိုဝ်ၶဝ်ယဵပ်ႇ။ ပီႈၼွင်ႉၶႃႈ မိူၼ်ၼင်ႇၵူၼ်းမိူင်းၼႆႉ ၶဝ်သၢင်ႈတၢၼ်းဝႆႉဝႃႈ ဢမ်ႇမီးၵႃႈၶၼ် ပီႈၼွင်ႉၶႃႈၼႃႇ။ ၶဝ်ဝႆႉတူဝ်သိုၵ်းတပ်ႉမတေႃႇၶဝ်ၼၼ်ႉ မိူၼ်ၼင်ႇ ၵူၼ်းမိူင်းပဵၼ်လုၵ်ႈလဵင်ႉၶဝ်၊ ၵူၼ်းမိူင်းပဵၼ်ၶႃႈၸႂ်ႉၶဝ် တပ်ႉမတေႃႇမၢၼ်ႈၼၼ်ႉ ပီႈၼွင်ႉၶႃႈၼႃႇ။ မိူၼ်ၼင်ႇၵူၼ်းမိူင်းပဵၼ်ၶႃႈၸႂ်ႉၶဝ် ၵၼ်ႇတေႃႇၶဝ်ၸၼ်ၼေႃႈ၊ ၵူၼ်းမိူင်းပဵၼ်ၶႃႈၸႂ်ႉၶဝ် ၶဝ်ႁဵတ်းလွၵ်းလၢႆးသၢင်ႈၶဝ်ၼၼ်ႉ ၸဵမ်မိူဝ်ႈပၢၼ်လႂ်တေႃႇပၢၼ်လႂ်မႃး ပီႈၼွင်ႉႁဝ်းၶႃႈ ပၢၼ်သိုပ်ႇပၢၼ် ၵွင်ႉၶိုၼ်ႈၵွင်ႉလူင်း ၽၢႆႇဢုပ်ႉပိူင်ႇၽွင်းငမ်းမၢၼ်ႈ ပဵၼ်တပ်ႉမတေႃႇမၢၼ်ႈ ၵွင်ႉၶိုၼ်ႈၵွင်ႉလူင်းမိူၼ်ၵဝ်ႇ။ လၢႆးသၢင်ႈၶဝ် မၼ်းပိူင်ႈၶႃႈ တႃႇတေပေႉၵိၼ် ၵူၼ်းၸၢဝ်းၶိူဝ်း လႄႈ တႃႇတေ ဢုပ်ႉပိူင်ႇၽွင်းငမ်း ဢၼ်သိုၵ်းၸၢဝ်းၶိူဝ်း ဢၼ်မီးၸိူဝ်းၼၼ်ႉၼႆႉ ၶိုၼ်ႈမႃး ၸုမ်းၵေႃႈၸုမ်းၼိုင်ႈ ဢမ်ႇပိူင်ႈဢမ်ႇလၢၵ်ႇဢမ်ႇလၢႆး ပီႈၼွင်ႉၶႃႈ ၶဝ်ႁဵတ်းတိၵ်းတိၵ်းဢႃႉၼႃႇ။ ၵွပ်ႈပိူဝ်ႈၶဝ်ဝႆႉၵႃႈၶၼ်ၵူၼ်းမိူင်းၼၼ်ႉ မိူၼ်ၼင်ႇၶႃႈၸႂ်ႉၶႃႈလိပ်းၶႃႈလွၵ်းၶဝ်ၵူၺ်း။ ပီႈၼွင်ႉႁဝ်း တူၺ်းလူး မိူဝ်ႈယၢမ်းၵူၼ်းမိူင်း ပူၼ်ႉမႃး မိူဝ်ႈၵူၼ်းမိူင်းမၢင်ပျႃးသၼ်ႇတႃႇၼၼ်ႉ ပီႈၼွင်ႉႁဝ်း တူၺ်းလူး ၶဝ်ဝႆႉၵူၼ်းမိူင်းတႃႇသၢင်ႈၵႃႈႁိုဝ်ဝႆႉ ပေႃႉ ပိတ်ႉ ထုပ်ႉ လၢၵ်ႈ ၸုင် ၸၼ် ထိပ်ႇ ၸိူဝ်းၼႆႉ ပီႈၼွင်ႉႁဝ်းၶႃႈ မႃးၼၼ်ႉ ႁဵတ်းတူၺ်းလူး။ ၵမ်းၼႆႉ မိူၼ်ၼင်ႇၼႂ်းဝဵင်း မိူၼ်ၼင်ႇၵေႃႈ ပျႃးသၼ်ႇတႃႇ ၸိူဝ်းၼၼ်ႉ လူတ်ႉလႃးၵႃး လူတ်ႉၶိူင်ႈသႅင်ႇၵေႇ ၸိူဝ်းၼၼ်ႉ ၶဝ်ၶိုၼ်ႈလူတ်ႉ ၶဝ်ၶိုၼ်ႈၵႃး ၵေႃႈပႆၶဝ်ၵေႃႈ မိူဝ်းၵေႃႈလူင်းၼႂ်း တပ်ႉၶဝ် ၶဝ်ၵေႃႈဢဝ်ၵႂႃႇႁႂ်ႈၼၼ်ႉၼႆ ပီႈၼွင်ႉၶႃႈၼေႃႈ။ ၼႆႉၼႃႇ ၶဝ်ၶႂ်ႈဢဝ်ၵေႃႈၶဝ်ဢဝ်၊ ၶဝ်ၶႂ်ႈႁိုဝ်ႉၵေႃႈႁဵတ်း၊ ၶဝ်ၶႂ်ႈပေႃႉၵေႃႈပေႃႉ၊ ၶႂ်ႈထုပ်ႉၵေႃႈထုပ်ႉ၊ ၶဝ်ၶႂ်ႈၸႅတ်ႈၸိူင်ႉၼၼ်ၸႅတ်ႈ။ ပီႈၼွင်ႉၼႃႇ ၵူၼ်းၽိတ်း ၵူၼ်းမၢၼ်ႇမႅၼ်ႈပဵၼ်တၢင်းၽိတ်း၊ ၵူၼ်းဢမ်ႇယၢမ်ႈၽိတ်း ဢမ်ႇယၢမ်ႈသင် ၶဝ်မႃးၸႅတ်ႈမႃးပေႃႉ ပဵၼ်ၵူၼ်းၽိတ်းၵေႃႈပႅတ်ႈၼႆ။ ဢၼ်ၼႆႉၵေႃႈ တႆးႁဝ်းၶႃႈလႆႈၺႃးမႃး ၸဵမ်မိူဝ်ႈပၢၼ်သိုပ်ႇပၢၼ် ပီႈၼွင်ႉၶႃႈၼႃႇ။ မိူၼ်ၼင်ႇမိူဝ်ႈလဵဝ်ၼႆႉ ဢၼ်သုၵ်ႉသၵ်ႉတင်း ပွတ်းႁွင်ႇၵျွၵ်ႉမႄးၼေႃႈ ပီႈၼွင်ႉၶႃႈၼႃႇ။ ႁဝ်းၶႃႈလၢတ်ႈၼႆႉၵေႃႈ ပီႈၼွင်ႉတႆးဢိူၺ်း ပီႈၼွင်ႉတႆးႁဝ်းၶႃႈ ပီႈၼွင်ႉၼိူဝ်ၸိူဝ်ႉတႆးၵေႃႈၶႃႈ ႁဝ်းၶႃႈမီးမိူင်းယူႇၼႃႇ၊ ႁဝ်းၶႃႈမီးၸိူဝ်ႉၶိူဝ်းယူႇ၊ ႁဝ်းၶႃႈမီးၽႅၼ်ႇလိၼ်ယူႇ၊ ႁဝ်းၶႃႈမီးၽႃႇသႃႇၵႂၢမ်းလၢတ်ႈယူႇ၊ ႁဝ်းၶႃႈမီးၽဵင်ႇငႄႈၽဵင်ႇထုင်းယူႇ၊ ႁဝ်းၶႃႈမီးၵူႈၸၢတ်ႈၸၢတ်ႈ ၵူႈပိူင်ပိူင် ၵူႈသၢင်ႇသၢင်ႇ ၵူႈလွင်ႈလွင်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းၶႃႈမီး ပႄႉပႄႉၸုင်ၸုင် ဢၼ်ဢမ်ႇမီးၼၼ်ႉ ႁဝ်းၶႃႈဢမ်ႇမီး ၼႃႇ ပီႈၼွင်ႉၶႃႈၼႃႇ။ ဢၼ်ဢမ်ႇမီးၼၼ်ႉ တႆးႁဝ်းၶႃႈ ဢၼ်ဝႃႈၼၼ်ႉဢမ်ႇမီး။ ဢၼ်ဢမ်ႇမီးၼၼ်ႉ မိူဝ်ႈလဵဝ်ၼႆႉ မီးသင် လွင်ႈဢေႃးၸႃႇဢႃႇၼႃႇလႄႈ ၵုမ်းၵမ် ပီႈၼွင်ႉၼႃႇ။ ဢေႃးၸႃႇဢႃႇၼႃႇၼၼ်ႉ ပွင်ႇဝႃႈသင်လႃႇ၊ ဢေႃးၸႃႇဢႃႇၼႃႇ ပွင်ႇဝႃႈသင်လႃႇ၊ ပဵၼ်လူင်ပွင်ၸိုင်ႈၼႃႇ ပီႈၼွင်ႉၶႃႈ။ လူင်ပွင်ၸိုင်ႈၼၼ်ႉၼႃႇ မိူၼ်ၼင်ႇမၢၼ်ႈၶဝ်ၼႆႉ မီးဢေႃးၸႃႇဢႃႇၼႃႇ ၶဝ်ပဵၼ်လူင်ပွင်ၸိုင်ႈ ၶဝ်ၵေႃႈမီးဢေႃးၸႃႇဢႃႇၼႃႇ မီးလွင်ႈတၢင်းၶဝ်လၢတ်ႈ ဢူႈၽုင်းတၢၼ်းၶူဝ်းၶဝ်ၵေႃႈသုင်ၼႃႇ ပီႈၼွင်ႉ။ ဢၼ်တႆးႁဝ်းၶႃႈမီးမိူဝ်ႈလဵဝ်ၼႆႉၵေႃႈ မီးလွင်ႈဢေႃးၸႃႇဢႃႇၼႃႇ ဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇၼႆႉ ၵွပ်ႈပိူဝ်ႈႁဝ်းၶႃႈ လႆႈယူႇပႃႈတႂ်ႈသိၼ်ႈ ပႃႈတႂ်ႈသိူဝ်ႈ ပႃႈတႂ်ႈၶႅပ်းတိၼ် ပႃႈတႂ်ႈတိၼ်ၵူၼ်း မိၼ်းဢွင်ႇလၢႆႇၶဝ် တိၵ်းတိၵ်းၼႆႉ ပီႈၼွင်ႉၶဝ်ၼႃႇ ၵူႈၸၢဝ်းၶိူဝ်း မႃးၶၢင်ႈၶျၢင်ႉယၢင်ႈတႆးမိူဝ်ႈလဵဝ်ၼႆႉ ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ ႁဝ်းၶႃႈမီးၽႅၼ်ႇလိၼ် ႁဝ်းၶႃႈမီးၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး ပေႃးဝႃႈတႆးႁဝ်းၶႃႈ ဢမ်ႇႁဵတ်း ဢမ်ႇသၢင်ႈ ဢမ်ႇၶတ်း ဢမ်ႇပွင် ဢမ်ႇၵျၢမ်ႇ ဢမ်ႇႁႄႉ ဢမ်ႇႁၢမ်ႈ ဢမ်ႇၶႅၼ် ဢမ်ႇသီးၼႆ ၼိူဝ်ႉလိူတ်ႈႁဝ်းၵေႃႈ ပဵၼ်ၼိူဝ်ႉလိူတ်ႈပိူၼ်ႈ၊ ၶိူဝ်းတႆးႁဝ်းၵေႃႈ ပဵၼ်ၶိူဝ်းတႆး ပဵၼ်ၶိူဝ်းပိူၼ်ႈ၊ ဝၢၼ်ႈမိူင်းႁဝ်းၵေႃႈ ပဵၼ်ဝၢၼ်ႈပိူၼ်ႈ၊ ဝၢၼ်ႈႁဝ်းၵေႃႈ ပဵၼ်ဝၢၼ်ႈပိူၼ်ႈ၊ ႁိူၼ်းႁဝ်းၵေႃႈ ပဵၼ်ႁိူၼ်းပိူၼ်ႈ၊ တီႈလိၼ်ႁဝ်းၵေႃႈ ပဵၼ်တီႈလိၼ်ပိူၼ်ႈ၊ ၸၢဝ်းၶိူဝ်းႁဝ်း ပဵၼ်ၸၢဝ်းၶိူဝ်းပိူၼ်ႈ၊ ႁူၺ်ႈလွႆႁဝ်းၵေႃႈ ပဵၼ်ႁူၺ်ႈလွႆ ပဵၼ်ၶွင်ပိူၼ်ႈၵႂႃႇ ၼႆၼႃႇ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉၵေႃႈ ၵႃးႁဝ်းၵေႃႈ ပဵၼ်ၵႃးပိူၼ်ႈ ပေႃးပိူၼ်ႈၶႂ်ႈဢဝ်ၵႂႃႇ။ တိူၵ်ႈၶႆႈလွၵ်းၼႃးႁဝ်းၵေႃႈ ပဵၼ်ၶွင်ပိူၼ်ႈ ပေႃးပိူၼ်ႈၶႂ်ႈဢဝ်ၵႂႃႇ။ ဢိၵ်ႇပႃး လိူဝ်သေၼၼ်ႉၵေႃႈ မေးႁဝ်းၵေႃႈ တေပဵၼ်ၶွင်ပိူၼ်ႈၵႂႃႇထႅင်ႈ ပီႈၼွင်ႉႁဝ်းၶႃႈ။ ပေႃးမၼ်းၶႂ်ႈလႆႈ မၢင်ၵူႈပွၵ်ႈယၢမ်ႈမီးလူး ပီႈၼွင်ႉၶႃႈ။ မိူၼ်ၼင်ႇ မင်ႇၵလႃႇပႃး ဢူးလေး မႂ်ႇသုင်ၶႃႈဢေႃႈ။ မိူၼ်ၼင်ႇ မၢင်ၵူႈပွၵ်ႈ ပူဝ်ႇလူင်ၵေႃႉၼၼ်ႉ ပူဝ်ႇမူးၵေႃႉၼၼ်ႉ ပေႃးၶႂ်ႈလႆႈမေးၵေႃႉၼၼ်ႉ မေးၵေႃႉၼၼ်ႉၼႆ မၼ်းဢဝ်၊ မၼ်းသူၼ်ၸႂ်ဝႃႈ မၼ်းမီးၸဝ်ႈမီးၽူဝ် ၵႃႈမီးသုမိတႃႇတလႃႇၼႆ မၼ်းသူၼ်ၸႂ်။ ပေႃးဝႃႈ လၢတ်ႈၶျေႃးလႆႈ ငႃႇၸႂ်လႆႈၼႆ ယဝ်ႉလူး ပီႈၼွင်ႉၶႃႈ။ ပေႃးမၼ်းၵျိူၵ်ႈၼႆၵေႃႈ မၼ်းဢဝ်ၼႃႇ။ မၢၼ်ႈ တမ်ႇမတေႃႇမၢၼ်ႈ မၢင်ၵူႈပွၵ်ႈၼႆႉ မၼ်းႁဵတ်းၸိူင်ႉၼၼ် ပီႈၼွင်ႉၼႃႇ။ ၵွပ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဝ်းၶႃႈမီးပေႉဝႃႈပေႉသုင် မိူၼ်ၼင်ႇၽႅၼ်ႇလိၼ်ႁဝ်းၶႃႈ ပွတ်းႁွင်ႇ ၽႅၼ်ႇလိၼ်ႁဝ်းၶႃႈ ပွတ်းႁွင်ႇ တီႈယူႇတၼ်းသဝ်း ၸၢဝ်းၶိူဝ်းတႆးႁဝ်းၶႃႈ ပွတ်းႁွင်ႇ လႄႈ ပွတ်းၸၢၼ်းႁဝ်းၼႆႉလႄႈ ပီႈၼွင်ႉႁဝ်း ဝူၼ်ႉတူၺ်းသွၼ်ႇလီလီ ႁဝ်းၶႃႈလီမႃးတႅပ်းတတ်းပၼ်ၵၼ်ႁႃႉ။ ဢၼ်ၼႆႉပွတ်းႁွင်ႇ ၼႆႉပွတ်းၸၢၼ်းဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ၶွင်ၵေႃႉၼႆႉ ပဵၼ်ၶွင်ၵေႃႉၼႆႉ ဢၼ်ၼႆႉပွတ်းၸၢၼ်းၼႆႉ ပဵၼ်ၶွင်ၸဝ်ႈယွတ်ႈသိုၵ်းဢေႃႈ ပွတ်းႁွင်ႇပဵၼ်ၸဝ်ႈပၢင်ၾႃႉဢေႃႈ ႁဵတ်းၼႆၼႆႉ ပီႈၼွင်ႉဝႃႈ တႅပ်းတတ်းၸိူင်ႉၼႆ မၼ်းလီႁိုဝ်လူး ပီႈၼွင်ႉၶႃႈ။ မၼ်းၵိုင်ႇလီလႆႈတႅပ်းတတ်းပဵၼ် ၵွပ်ႈပိူဝ်ႈသင်ၼႆ ပေႃးတႆးႁဝ်းၶႃႈ ဢမ်ႇဢဝ်ၽႅၼ်ႇလိၼ်ႁဝ်း ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ ပဵၼ်ၽႅၼ်ႇလိၼ်ပိူၼ်ႈ ၼႆႁဝ်းၵေႃႈလၢတ်ႈလူး ပီႈၼွင်ႉၶႃႈ။ ပဵၼ်ၽႅၼ်ႇလိၼ်မၢၼ်ႈဢေႃႈလူး မိူဝ်ႈလဵဝ်ၼႆႉ လၢတ်ႈၼင်ႇသိုဝ်ႈၵေႃႈ ပဵၼ်ၽႅၼ်ႇလိၼ်မၢၼ်ႈဢေႃႈလူး။ မိူင်းတႆးႁဝ်းပဵၼ်မိူင်းမၢၼ်ႈ၊ ၶိူဝ်းတႆးႁဝ်းပဵၼ်ၸၢဝ်းၶိူဝ်းမၢၼ်ႈ၊ ဝၢၼ်ႈတႆးႁဝ်းပဵၼ်ဝၢၼ်ႈမၢၼ်ႈ၊ ၵျွင်းတႆးႁဝ်းပဵၼ်ၵျွင်းမၢၼ်ႈ၊ ၼၢင်းသၢဝ်တႆးႁဝ်းပဵၼ်ၼၢင်းသၢဝ်မၢၼ်ႈ၊ ႁိူၼ်းယေးႁဝ်းၵေႃႈပဵၼ်ႁိူၼ်းမၢၼ်ႈ၊ ၽႅၼ်ႇလိၼ်ႁဝ်းၵေႃႈပဵၼ်ၽႅၼ်ႇလိၼ်မၢၼ်ႈ။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းဝူၼ်ႉလီလီလူး၊ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပဵၼ်ၶွင်မၢၼ်ႈမူတ်းလူး။ ၽိူဝ်ႇလႆႈဝႃႈၶွင်မၢၼ်ႈလႃႇၼႆ ပီႈၼွင်ႉႁဝ်းဝူၼ်ႉလႆႈလူး။ မၼ်းတူၺ်းၶႃႈလႄႈ ႁဵတ်းႁိုဝ်လႆႈဝႃႈၶွင်မၢၼ်ႈၼႃႇ။ ဢိင်ထွင်ႇသုၼႆႉ ပေႃးလၢတ်ႈၵႂၢမ်းမႃး မၼ်းၸႂ်ႈၼႆ ပီႈၼွင်ႉဝႃႈ မုင်းႁေႃႁိူၼ်းၸႂ်ႈၼႆ။ ဢိင်ထွင်ႇသု မၢႆလဵၵ်ႈႁိူၼ်းၵေႃႈ ပဵၼ်မၢႆလဵၵ်ႈမၢၼ်ႈ ပဵၼ်ၶွင်မၢၼ်ႈမူတ်း။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ယႃႇပေဝႃႈ ႁဝ်းၵူဝ်ပဵၼ်ၶွင်ပိူၼ်ႈ ပဵၼ်ၶွင်မၢၼ်ႈၼႃႇ။ မိူဝ်ႈလဵဝ်ၼႆႉ မၢၼ်ႈဢဝ်ၵႂႃႇမူတ်းယဝ်ႉလူး ပီႈၼွင်ႉၶႃႈ။ ပေႃးမၢၼ်ႈဢဝ်ၵႂႃႇမူတ်းၸိူင်ႉၼင်ႇၼႆယဝ်ႉၼႆ ႁဝ်းၶႃႈသမ်ႉဢမ်ႇႁိမ်ဢဝ်ၶိုၼ်း ႁဝ်းၶႃႈတေပႂ်ႉမိူဝ်ႈလႂ်၊ ႁဝ်းၶႃႈတေပႂ်ႉၶိင်ႇယၢမ်းမိူဝ်ႈလႂ်၊ ႁဝ်းၶႃႈတေပႂ်ႉဢဝ်မေႃယႃၶဝ်တႅၵ်ႇၶူဝ်းၼမ်ၼမ်ႁေ ၶူဝ်းတင်းႁိူၼ်းတင်းယေး ၶူဝ်းတင်းဢိူင်ႇတင်းယွင်း ၶူဝ်းပေႃးၸွတ်ႇမိူင်းတႆးပတ်းပိုၼ်ႉႁဝ်းႁေ ၶူဝ်းၶဝ်တႅၵ်ႇၵႂႃႇၵၼ်တေႃႇမႃးၼႃႇ ယွၼ်းဢဝ်မိူင်းတႆးၶိုၼ်းၼႃႇ တွင်ႇမၢၼ်ႈတေပၼ်ၶႃႈ။ မၼ်းပၼ်ၶႃႈ ပီႈၼွင်ႉၶႃႈ မၼ်းပၼ်ၶႃႈ မၼ်းပၼ်လၢႆလၢႆၶႃႈ။ မၼ်းယွမ်းသုမ်းဢွင်ႇသၢၼ်းၸိုဝ်ႈ ပူႇၸွင်ႇသၢၼ်းပႆ ၵေႃႉၼိုင်ႈၼၼ်ႉ ပီႈၼွင်ႉၶႃႈ မၼ်းယွမ်းသုမ်းၵႂႃႇၼၼ်ႉ ယွမ်းသုမ်းဢွင်ႇသၢၼ်း ပူႇၸွင်ႇဢွင်ႇသၢၼ်းၵႂႃႇၼၼ်ႉ ၵွပ်ႈပိူဝ်ႈတၢမ်ႇမၢၼ်ႈတေလႆႈဢုပ်ႉပိူင်ႇ မိူင်းၸၢဝ်းၶိူဝ်းၵူႈမိူင်းၸိူင်ႉၼႆ ပီႈၼွင်ႉၶႃႈ။ ၵမ်းၼၼ်ႉ မၼ်းၵေႃႈယုၵ်ႉယွင်ႈ ႁပ်ႉသူးယုၵ်ႉပၼ်ဢွင်ႇသၢၼ်း ပူႇၸွင်ႇဢွင်ႇသၢၼ်း ပဵၼ်ဢႃႇၸႃႇၼီႇ ၼၼ်ႉၸိူင်ႉၼႆ ပီႈၼွင်ႉႁဝ်းၶႃႈ။ ပဵၼ်ၽူႈမီးၵုင်ႇမုၼ်ယႂ်ႇလူင်တႄႉတႄႉဝႃႈ လီဢဝ်ပဵတ်း လီဢဝ်ႁဵတ်းပဵၼ် တွၼ်ႈတႃႇၵိူဝ်းလီၵႂႃႇဝၼ်းတႃႇမိူဝ်းၼႃႈလႄႈ ၼေႃႇတႅၼ်းၶိူဝ်းႁဝ်း တေလႆႈဢဝ်သွၼ်ပၼ် ၼေႃႇတႅၼ်းၶိူဝ်း ဢၼ်ပဵၼ်မၢၼ်ႈၶဝ်ၼၼ်ႉဝႃႈ ဢွင်ႇသၢၼ်း ပူႇၸွင်ႇဢွင်ႇသၢၼ်းၼႆႉ ပဵၼ်ၽူႈဢၼ်မီးၸေႇတၼႃႇ လိူတ်ႈႁတ်းႁၢၼ် လိူတ်ႈႁတ်း လိူတ်ႈၸႅတ်ႈ လိူတ်ႈၸၢင်ႇ တႃႇမိူင်းမၢၼ်ႈလႄႈ ၸၢဝ်းၶိူဝ်းမၢၼ်ႈၼႆႉ ၶဝ်တိုၼ်းဝႃႈၸိူင်ႉၼၼ်လႄႈ ႁဵတ်းႁုၼ်ႇႁၢင်ႈဢွင်ႇသၢၼ်းဝႆႉ ပၼ်ႁႂ်ႈၵႂႃႇဝႆႈၵႂႃႇၵၢၼ်း ၵႂႃႇၶုပ်ႉၵႂႃႇၵွမ်ႉၼႆႉ ပီႈၼွင်ႉဢႃႈ။ မၢင်ဝဵင်းဝဵင်းၵေႃႈမီးၸိူင်ႉၼႆ ပီႈၼွင်ႉၶႃႈ။ ဝူၼ်ႉလီလီလႄႈ ၶႃႈလူး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၼႆၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တိုၵ်ႉမႃးမၼ်းၽိတ်းမေႃးၵၼ် လႄႈၵေႃႈ ယူႇၵိၼ်ၽႂ် ယူႇၵိၼ်မၼ်း ၶိုၼ်ႈၶူၺ်ၽႂ် ၶိုၼ်ႈၶူၺ်မၼ်း မိူၼ်ၼင်ႇႁဝ်းပုင်ႇတႅၵ်ႈမၼ်းဝႃႈ ပၢင်ႇလႅင်းသႂ်ဢဝ်ၶိုၼ်ႈၶူၺ်မၢၼ်ႈ၊ ပူႇလူင်မူၼ်းတၢင်းယၢၼ်ဢဝ်ၶိုၼ်ႈၶူၺ်မၢၼ်ႈ၊ ၸဝ်ႈၸၢႆးလိၼ်းၵေႃႈၶိုၼ်ႈၶူၺ်မၢၼ်ႈ၊ ၸဝ်ႈပၢင်ႇၾႃႉၵေႃႈၶိုၼ်ႈၶူၺ်မၢၼ်ႈ၊ ပေႃႈၸဝ်ႈယွတ်ႈသိုၵ်းၵေႃႈၶိုၼ်ႈၶူၺ်မၢၼ်ႈ။ ႁဝ်းတေပဵၼ်လုၵ်ႈၶူၺ်ပႆၼႆၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တီႈတႄႉႁဝ်းၶႃႈမီးၽႅၼ်ႇလိၼ်ယူႇ မီးၸိူဝ်ႉၶိူဝ်းယူႇ မီးၸၢဝ်းၶိူဝ်းယူႇ မီးၽႃႇသႃႇၵႂၢမ်းလၢတ်ႈ ၽဵင်ႇငႄႈၽဵင်ႇထုင်း မီးတွၼ်ႈမႅၼ်ႈသီႇယိူင်ႈ ႁဝ်းၶႃႈမီးၵူႈၸဝ်ႈၵူႈပိူင် ႁဝ်းတေဢၢၼ်းပဵၼ်လုၵ်ႈၶူၺ်ပိူၼ်ႈၵူၺ်းၶႃႈ ပီႈၼွင်ႉၶႃႈ။ ဝူၼ်ႉလီလီၶႃႈလူး ပီႈၼွင်ႉၵူၼ်းတႆးႁဝ်း ႁဝ်းဢမ်ႇၶႂ်ႈပဵၼ်ၸဝ်ႈႁိူၼ်းၶႃႈ ႁဝ်းတေၶိုၼ်ႈၶူၺ်ပိူၼ်ႈၼႆသင် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ဝူၼ်ႉလီလီၶႃႈလူး တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၽႅၼ်ႇလိၼ်တႆးႁဝ်းၶႃႈ ပေႃးတႆးႁဝ်းၶႃႈ လူလွမ်ပႂ်ႉပႃး ၼိုင်ႈ ၽႅၼ်ႇလိၼ်ႁဝ်းၶႃႈ၊ သွင် ၸိူဝ်ႉၶိူဝ်းၸၢဝ်းၶိူဝ်းႁဝ်းၶႃႈ သၢႆႁဵတ်ႇၸိူဝ်ႉၽၼ်းႁဝ်းၶႃႈ ဢၼ်ပီႈၼွင်ႉတႆးႁဝ်းၶႃႈၼၼ်ႉ ပေႃးတႆးႁဝ်းၶႃႈၼင်ႇၵၼ် ဢမ်ႇတူၺ်းပႃးလွမ်ၵၼ် ၽႂ်တေမႃးလွမ်ပၼ်ႁဝ်း ပီႈၼွင်ႉႁဝ်းၶႃႈ ဝူၼ်ႉလီလီလူး ဝူၼ်ႉတူၺ်းၶႃႈလူး ပီႈၼွင်ႉႁဝ်းၶႃႈ။ ၵျွင်းမုၼ်ၸဝ်ႈ ၵျွင်းတႆးႁဝ်းၶႃႈၵေႃႈ ပေႃးတႆးႁဝ်းၶႃႈ ဢမ်ႇလုမ်းလႃးပႂ်ႉ လွမ်ၸိုင်ႈသိမ်းပၼ် ၽႂ်တေမႃးလုမ်းလႃးပၼ်ၼေႃႈ။ မုၼ်ၸဝ်ႈမၢၼ်ႈတေမႃးတူၺ်းပၼ်ၵျွင်းတႆးႁဝ်းၶႃႈၼႆႉ ဢမ်ႇမီးၶႃႈလူး ပီႈၼွင်ႉႁဝ်းၶႃႈ။ လိူဝ်သေမုၼ်ၸဝ်ႈတႆးႁဝ်းၶႃႈလႄႈ တၵႃႇတႆးႁဝ်းၶႃႈ ပႂ်ႉၵႅတ်ႇၶႄၵုမ်းထိင်းပၼ် ႁႂ်ႈၵျွင်းႁဝ်းပေႃးတေၶိုၼ်ႈယႂ်ႇမႂ်ႇသုင် သုင်ႁိူင်းပိူင်းသႂ် ယႃႇၸၼႃႇ သႃႇသၼႃႇ တေႃႇၶမ်းၽြႃးပဵၼ်ၸဝ်ႈႁဝ်း ၸိူင်ႉၼႆ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ႁဝ်းမီးမိူင်းတႆးႁဝ်းယူႇ ႁဝ်းမီးၼိူဝ်ႉလိူတ်ႈတႆး ႁဝ်းသမ်ႉတေမႃးတႅပ်းပဵၼ်ပွတ်းပဵၼ်တွၼ်ႈႁဵတ်းသင်၊ ႁဝ်းသမ်ႉတေမႃးႁဵတ်းၸွမ်းမိူၼ်ၼင်ႇပၵ်းပိူင် 2008 ႁဵတ်းမိူၼ်ၼင်ႇႁဵတ်းၸွမ်းမၢၼ်ႈႁဵတ်းသင်ၶႃႈ ပီႈၼွင်ႉၶႃႈ။ မၢၼ်ႈမၼ်းမႃးတႅပ်းဢဝ်ပၵ်းပိူင် 2008 ၼၼ်ႉ မႃးတႅပ်းဝၢၼ်ႈႁဝ်းမိူင်းႁဝ်း ၽႅၼ်ႇလိၼ်ႁဝ်းပဵၼ်ၽီပဵၼ်ပွတ်ႇ ႁဝ်းပေႃးလီႁူႉတူဝ်ယဝ်ႉ ႁဝ်းတႆးႁဝ်းတင်းသဵင်ႈ ၸိူဝ်ႉၶိူဝ်းတႆးႁဝ်းၵေႃႈလီႁူႉတူဝ် ႁိုဝ်လႄႈဝႃႈတႅပ်းလႃႇၼႆ ပၵ်းပိူင် 2008 ၼၼ်ႉ မၼ်းမႃးတႅပ်းၽႅၼ်ႇလိၼ်ႁဝ်းၸိူင်ႉႁိုဝ်လႃႇၼႆ ၵဝ်ၶႃႈတေၸႅၵ်ႇၽႄၼႄပၼ်ပီႈၼွင်ႉႁဝ်း မၢင်ၵေႃႉတေဢမ်ႇပႆႇလႆႈယိၼ်း မၢင်ၵေႃႉယိၼ်း။ ၼိုင်ႈ မိူၼ်ၼင်ႇဝႃႈႁဝ်းမီးၵူၺ်ႈ ၼႆႉၼႃႇ ပီႈၼွင်ႉၶႃႈၼႃႇ မိူၼ်ၼင်ႇႁဝ်းၶႃႈမီး ၵူၺ်ႈၵွပ်ႇၼိုင်ႈၼႆလႄႈၼႃႇ တႅင်ႇၼႆႉႁဝ်းဝႃႈ ၵူၺ်ႈၵွပ်ႇၼိုင်ႈၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈပၵ်းပိူင် 2008 ၼၼ်ႉလႄႈၼႃႇ ၵူၺ်ႈၵွပ်ႇၼိုင်ႈၼႆႉၼႆႉ မိူင်းတႆးႁဝ်းၶႃႈၼႆႉ ပဵၼ်ၵူၺ်ႈၵွပ်ႇၼိုင်ႈ မိူင်းၽူႈပွၵ်ႈၼႆႉ ႁဝ်းၶႃႈ မီးယႃႇသဝၢင်ႇ မီးသိုၵ်းပိုၼ်း မီးလိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ႁဝ်းၶႃႈမီး ပီႈၼွင်ႉႁဝ်းၶႃႈ ဢၼ်ပဵၼ်လၵ်းထၢၼ် တႅတ်ႈတႅတ်ႈလႅင်းလႅင်း ၸႅတ်ႈၸႅတ်ႈၸၢင်ႇၸၢင်ႇ ႁဝ်းၶႃႈမီး တႆးႁဝ်းၶႃႈမီး ၸၢဝ်းၶိူဝ်းတႆးႁဝ်းၶႃႈမီးၶႃႈ။ ၵမ်ႇၽႃႇပိူၼ်ႈၵေႃႈႁူႉ ၸၢဝ်းၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈႁူႉ ၽႅၼ်ႇလိၼ် သျၢၼ်းသတဵတ်ႉ 62,500 လၵ်းမႆး တၢင်းၵႂၢင်ႈၵႅပ်ႈ ၽႅၼ်ႇလိၼ်တႆးႁဝ်း ပိူၼ်ႈၵေႃႈႁူႉၸွမ်းႁဝ်း ပီႈၼွင်ႉႁဝ်းၶႃႈ။ ပၵ်းပိူင် 2008 ၼၼ်ႉ သမ်ႉမႃးတႅမ်ႈပဵၼ် ဝႃႈ မၢၼ်ႈမႃးတႅပ်း ၼိုင်ႈ တႅပ်းဢဵၼ်ႁႅင်း ၶႂၢႆး ယႅၵ်ႈ ၸႅၵ်ႇ ၽႄပၼ် ၼိုင်ႈ ဢဝ်ၵႂႃႇလႄႈ ပလွင် တေတႃႇဢုပ်ႉၶျုပ်ႉ သွင် ဢဝ်ၵႂႃႇလႄႈ ၵူဝ်းၵၢင်ႉ တေတႃႇဢုပ်ႉၶျုပ်ႉ သၢမ် ဢဝ်ၵႂႃႇလႄႈ ၶၢင် တေတႃႇဢုပ်ႉၶျုပ်ႉ ၵူဝ်ပႅင်ႇဢုပ်ႉၶျုပ်ႉ ႁႃႈ ဢဝ်ၵႂႃႇလႄႈ ဝႃႉ ၵူဝ်ပႅင်ႇဢုပ်ႉၶျုပ်ႉ ႁူၵ်း ဢဝ်ၵႂႃႇလႄႈ ပဢူဝ်း ၵူဝ်ပႅင်ႇဢုပ်ႉၶျုပ်ႉ ၸဵတ်း ဢဝ်ၵႂႃႇလႄႈ ထၼု ၵူဝ်ပႅင်ႇဢုပ်ႉၶျုပ်ႉ ပႅတ်ႇ ဢဝ်ၵႂႃႇလႄႈ မိူင်းလႃး ၵူဝ်ပႅင်ႇဢုပ်ႉၶျုပ်ႉ ၵဝ်ႈ ဢဝ်ၵႂႃႇလႄႈ ဝၢၼ်ႈႁႆး ၵူဝ်ပႅင်ႇဢုပ်ႉၶျုပ်ႉ 10 ဢဝ်ၵႂႃႇလႄႈ လွႆတႆးလႅင်း ၵူဝ်ပႅင်ႇဢုပ်ႉၶျုပ်ႉ 11 ဝၢၼ်ႈႁႆး ဢဝ်ၵႂႃႇလႄႈ ၵူဝ်ပႅင်ႇဢုပ်ႉၶျုပ်ႉ 12 မူႇသိူဝ်ႇ တၢင်းမိူင်းတူၼ်ၼႆႉ ပီႈၼွင်ႉၼႃႇ ဢဝ်ၵႂႃႇလႄႈ ၵေႃႇပႅင်ႇဢုပ်ႉၶျူပ်ႉ ပီႈၼွင်ႉႁဝ်းၶႃႈ ၸိၼ်ၸႃႉလူး ၼႂ်းၼၢမ်ႇ ပီႈၼွင်ႉႁဝ်းၶႃႈ မၢၼ်ႈတႅပ်း မၢၼ်ႈမႃးဢဝ်ၽႅၼ်ႇလိၼ်တႆးႁဝ်းၶႃႈၼၼ်ႉ မႃးၸႅၵ်ႇၽေပၼ် သိုၵ်းၸုမ်းၸၢဝ်းၶိူဝ်းၶဝ် ၸုမ်းၸၢဝ်းၶိူဝ်းၶဝ် ႁဵတ်းသင်မၼ်းမႃးၸႅၵ်ႇၽေၸိူင်ႉၼႆလႃႇ။ မၼ်းႁႂ်ႈႁဝ်းၶႃႈ ၸၢဝ်းၶိူဝ်းၽိတ်းၵၼ် ႁိမ်ၵၼ်ၼၼ်ႉၼႃႇ ပီႈၼွင်ႉၶႃႈ။ ၵႃႈၼႆႉ ပေႃးႁဝ်းၶႃႈႁိမ်ၵၼ်ၼႆ မၼ်းၵေႃႈယူႇတၢင်းၼွၵ်ႈ မၼ်းႁဵတ်းတူၺ်း ႁဵတ်းတူပ်းတိၼ်တူပ်းမိုဝ်းပၼ်ၼႆ ႁဵတ်းလႄႈဢဝ်လႄႈတၢပ်ႇလႄႈ ႁဵတ်းလႄႈဢဝ်လႄႈတၢပ်ႇလႄႈ ႁူတ်ႇလႄႈပၢင်ႇ မၢင်ႇလႄႈပတ်ႉလႄႈ မၼ်းၵေႃႈပၼ်ႁႅင်း မိူၼ်မၼ်းယၢမ်ႈႁဵတ်းမိူဝ်ႈလဵဝ် ၵမ်းၵေႃႈပၼ်ႁႅင်း ပလွင်တဢၢင်းႁေ ၵမ်းၵေႃႈပၼ်ႁႅင်း ဢႃႇသီႇဢႅတ်ႉသ် ၵမ်းၵေႃႈပၼ်ႁႅင်း ၶူဝ်းၶဵဝ်ႁိုဝ်ၼႆႉ ၵမ်းလိုၼ်းသုတ်းမႃး မၼ်းပၼ်ႁႅင်း ၵေႃႉၼႆႉႁဵတ်းၵေႃႉၼႆႉ ၸုမ်းၼႆႉႁဵတ်းၸုမ်းၼႆႉ ၸုမ်းၼႆႉတူပ်ၸုမ်းၼႆႉ ၸုမ်းၼႆႉတၢပ်ႇၸုမ်းၼႆႉ ၼၼ်ႉ ပီႈၼွင်ႉႁဝ်းတႃႉ ပီႈၼွင်ႉႁဝ်းဝူၼ်ႉလီလီၶႃႈလူး။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပၵ်းပိူင် 2008 ၼႃႇ ပေႃးႁဵတ်းၸိူင်ႉၼႆ တွင်ႇမိူင်းတႆး မိူင်းတႆးဢၼ်ဝႃႈၼၼ်ႉ တွင်ႇမၼ်း ၽႅၼ်ႇလိၼ်တႆး 62,500 လၵ်းမႆးၼၼ်ႉ တွင်ႇမၼ်းတေမီးယူႇၶႃႈ ပီႈၼွင်ႉၶႃႈ။ တွင်ႇမၼ်းတေမီးၶႃႈ။ ၽႅၼ်ႇလိၼ်တႆးတင်းၵႂၢင်ႈၵႅပ်ႈ 62,500 လၵ်းမႆးၼၼ်ႉၼႆ ပေႃးႁဵတ်းၸွမ်းပၵ်းပိူင် 2008 ဢၼ်မၢၼ်ႈမိၼ်းဢွင်ႇလၢႆႇၶဝ်တႅမ်ႈဝႆႉၼၼ်ႉ ဢမ်ႇပဵၼ်လႆႈၶႃႈ ပီႈၼွင်ႉၶႃႈ။ ၵွႆမူတ်းယဝ်ႉၶႃႈ။ ႁဝ်းၸႅၵ်ႇၽေၽႅၼ်ႇလိၼ်ႁဝ်း ႁဝ်းၸႅၵ်ႇၽေၸိူဝ်ႉၶိူဝ်းႁဝ်း ႁဝ်းၸႅၵ်ႇၽေမူတ်း ပီႈၼွင်ႉၶႃႈ။ တႆးႁဝ်းၵေႃႈ တႅၵ်ႇပဵၼ်ၽိတ်ႈပဵၼ်ပွတ်ႇၵႂႃႇမူတ်းဢႃႈ ပီႈၼွင်ႉၶႃႈ။ တႆးႁဝ်းၶႃႈၼႆႉ တႅၵ်ႇပဵၼ်ၽိတ်ႈပဵၼ်ပွတ်ႇၵႂႃႇမူတ်းဢႃႈ ဢမ်ႇပဵၼ်ၵွၼ်ႈပဵၼ်ၵေႃၵၼ်လႆႈဢႃႈ။ ၵမ်းလိုၼ်းသုတ်းမႃး ႁဝ်းတေပဵၼ်သင်လႃႇ၊ ႁဝ်းတေယိၼ်းပဵၼ်ပိူၼ်ႈမူတ်းၶႃႈဢေႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း ႁဝ်းယူႇၸွမ်းထႃႇၼဢုပ်ႉၶျူပ်ႉၽႂ် ႁဝ်းၵေႃႈတေလႆႈၶိုၼ်ႈပဵၼ် ၸၢဝ်းၶိူဝ်းလႄႈ ဢုပ်ႉၶျူပ်ႉ ၸုမ်းၼၼ်ႉ ႁဝ်းယူႇၼႂ်းၵႄႈၵၢင်ဝႃႉ ႁဝ်းတေလႆႈသင်ႇ ႁဝ်းၵေႃႈတေလႆႈသင်ႇ သႂ်ႇၸရၢင်း ၸိူဝ်ႉႁိူၼ်း ဢိင်ထွင်ႇသူႇႁဝ်း ပဵၼ်ၸၢဝ်းၶိူဝ်းဝႃႉ ၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်တႆးႁဝ်းၶႃႈ ယူႇၼႂ်းပၢင်သၢင်းတီႈၼၼ်ႈ ဝႃႉၵေႃႈၼပ်ႉ ႁူဝ်ပွင်းၵူၼ်းၶဝ် တႆးၶဝ်ၵေႃႈဝႃႈပဵၼ်ၸၢဝ်းၶိူဝ်းဝႃႉပႅတ်ႈယဝ်ႉ။ ပီႈၼွင်ႉႁဝ်းၶႃႈ ဝူၼ်ႉလီလီၶႃႈလူး။ ၼႆႁႃႉ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလီလီၶႃႈလႄႈ ႁဝ်းတေမႃးၸႅၵ်ႇၽေၵၼ်ယူႇတိၵ်းတိၵ်းၼႆ ႁဵတ်းသင်။ ပိူၼ်ႈၸႅၵ်ႇပိူၼ်ႈၽေ ႁဝ်းတင်းလီလႆႈႁႄႉ ႁဝ်းတင်းလီလႆႈႁၢမ်ႈ ပီႈၼွင်ႉႁဝ်းၶႃႈ ႁဝ်းတင်းလီလႆႈပၼ်မၼ်းပဵၼ် လႆႈပၼ်မၼ်းပိူင်ႈ ဢမ်ႇလႆႈ။ မိူင်းတႆးႁဝ်းၼႆႉ မၼ်းတွၼ်ႈပဵၼ်မႃး မိူဝ်ႈပၢၼ်မိူဝ်ႈၵူႈပွၵ်ႈ မၼ်းတွၼ်ႈၸႅၵ်ႇ မၼ်းတွၼ်ႈၽေၵၼ်လူင် မႃးပဵၼ်ၸိူင်ႉၼႆ ဢမ်ႇလႆႈႁႃႉ။ ႁဝ်းဢမ်ႇၽွမ်ႉ ႁဝ်းဢမ်ႇဢဝ် ႁဝ်းဢမ်ႇႁဵတ်းၼႆ တႃႇတေႁဝ်းတေလႆႈလၢတ်ႈၵႂၢမ်းၸိူင်ႉၼႆ ႁဝ်းသမ်ႉလၢတ်ႈ မိူၼ်ၼင်ႇပီႈၼွင်ႉသိုၵ်းၶူဝ်းၶဵဝ်ႁဝ်း လၢတ်ႈဢွၵ်ႇမႃး ၸိူင်ႉၼၼ်လူး မိူၼ်ၼင်ႇၸၢႆးသူႉၶဝ် ၸိူင်ႉၼၼ် လၢတ်ႈဢွၵ်ႇမႃးဝႃႈ ၼႃႈတီႈႁဝ်း ပွတ်းႁွင်ႇၼႆႉ ပွတ်းၼႆႉ ဢဝ်ၼႆႉၵႂႃႇၵႃႈၼႆႉ ဢႃႇသီႇဢႅၼ်ႇ လူဝ်ႇၶိုၼ်ႈမႃး ၼႃႈတီႈသွၼ်ႉၼေႃႈ ၼႃႈတီႈထပ်းသွၼ်ႉၼေႃႈ ၼႆႉၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလီၶႃႈလူး ပီႈၼွင်ႉၵူၼ်းမိူင်းတႆးႁဝ်း ပိူၼ်ႈႁဵတ်း မၢၼ်ႈႁဵတ်း ပၵ်းပိူင်လူင်းမႃးပၼ် ႁႂ်ႈတႆးႁဝ်းတႅၵ်ႇယႅၵ်ႈၵၼ် ႁႂ်ႈၸၢဝ်းၶိူဝ်းတႆးႁဝ်းတႅၵ်ႇယႅၵ်ႈၵၼ်။ ဢမ်ႇၼၼ်ၵေႃႈ မၢၼ်ႈႁဵတ်းဝႆႉဝႃႈ တီႈယိူင်းမၢႆၼၼ်ႉ ႁႂ်ႈၸၢဝ်းၶိူဝ်းၶဝ်ၶႃႈၵၼ် ယႅမ်ၵၼ်တၢႆ လၢင်ႉၽဝ်ႇၽၼ်းၵၼ် ၶႃႈၸိူဝ်ႉၶႃႈၽၼ်း ဢဝ်ၵၼ်တၢႆ ပလွင်ႁၼ်တႆးၵေႃႈတၢႆလႄႈ တႆးႁၼ်ပလွင် ဢဝ်တၢႆၵၼ် ၶႃႈမၼ်းပဵၼ်တီႈၼႆႈ မၢၼ်ႈၼႆႉ ၶႂ်ႈႁႂ်ႈမၼ်းၵႂႃႇပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၶႃႈၼႃႇ။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉၼႆႉ ဢိင်ၼိူဝ်ငဝ်းလၢႆး ပၵ်းပိူင် 2008 ၵူၼ်းၵႂႃႇတႅမ်ႈၼႆႉ ၽႂ်လႆႈၼႃႇ ပဵၼ်သိုၵ်းၶူဝ်းၶဵဝ် ၸဝ်ႈပၢင်ႇၾႃႉၶဝ် လူင်းမိုဝ်းႁႂ်ႈၵႂႃႇတႅမ်ႈၸွမ်း ပၵ်းပိူင် 2008 ၼႆႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ တႆးႁဝ်းၶႃႈ တေယူႇတီႈလႂ်၊ တႆးႁဝ်းၶႃႈ တေယူႇဝၢၼ်ႈႁႆးၵူၺ်းၶႃႈၼႄႇ၊ တႆးႁဝ်းၶႃႈ တေယူႇမိူင်းလႃးၵူၺ်းၶႃႈၼႄႇ၊ တႆးႁဝ်းၶႃႈ တေယူႇႁွႆၵႃႈလႅင်းၵူၺ်းၶႃႈၼႄႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းလႄႈ သိုၵ်းတႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးတင်းသဵင်ႈ ဢၼ်ပဵၼ်ပျီႇတုၸိတ်ႉလႄႈသင် ၵူႈၸၢတ်ႈၸၢတ်ႈ ၵူႈလူင်လွင်ႈၼၼ်ႉ သူၸဝ်ႈမိုၼ်းတႃ ႁၼ်ၸိူဝ်ႉႁၼ်ၶိူဝ်း ႁၼ်ၼိူဝ်ႉႁၼ်လိူတ်ႈသူၸဝ်ႈ ၶိုၼ်းဢိတ်းၼိုင်ႈၶႃႈ။ သူၸဝ်ႈတေလႆႈမိုၼ်းတႃ ယူႇၼႂ်းၶူဝ်းၼႂ်းဝဵင်းလႄႈ ႁၼ်ပီႈမွင်ႇမွင်ႇ ပီႈမွင်ႇမွင်ႇ ပဵၼ်ပီႈ ပဵၼ်ပေႃႈ ပဵၼ်မႄႈ ပဵၼ်ဢၽေ ၼေႃႈ ႁၼ်လွင်ႈၶိုၼ်ႈယႂ်ႇမႂ်ႇသုင် ႁၼ်ႁိူၼ်းတႅၵ်ႈဢုတ်ႇတႅၵ်ႈဝႃး ႁၼ်ၵႃးၶႅမ်ႉၶႅမ်ႉ ၵႃးၶႅမ်ႉၶႅမ်ႉ လမ်းလီလီ ႁေႃႈၵေႃႈႁေႃႈၶိုၼ်ႈၼႂ်းၶူဝ်းၼႂ်းဝဵင်းႁႄႉ သူၸဝ်ႈလႆႈၶၢမ်ႇလႆႈၸၢမ်ႇ ၵႃႇမၵုင်ႇ ဢႃႇယုင်ႇ ႁႃႈပႃး ငႃးပႃး ပိၵ်ႉၸႃႇ ဢုၵ်ႉၸႃႇ ပိၵ်ႉသေႇလေးပႃး ဢၼ်ဝႃႈ သူၸဝ်ႈၵေႃႈ တဵမ်ထူၼ်ႈယူႇၵူၺ်းၼႃႇ။ သူၸဝ်ႈ ပၢၼ်ၽဝၸီးဝိတ ဢၼ်သူၸဝ်ႈပဵၼ်ၽူႈၼမ်း မိူၼ်ၼင်ႇပၢင်ႇလႅင်းသႂ်ၼႆႉ ပေႃးထဝ်ႈပၢင်ႇလႅင်းသႂ် ပေႃးမၼ်းတၢႆၵႂႃႇ မၼ်းတေမီးလုၵ်ႈမီးလၢၼ်မၼ်းထႅင်ႈ ၸိူင်ႉၼႆ ပီႈၼွင်ႉၶႃႈ။ မိူၼ်ၸဝ်ႈၸၢႆးလိုၼ်းတၢႆၵႂႃႇ ၵေႃႈလုၵ်ႈလၢၼ်ၸဝ်ႈၸၢႆးလိုၼ်း တေမီးထႅင်ႈ ၸိူင်ႉၼႆ ပီႈၼွင်ႉၶႃႈ။ ပေႃးတူၵ်းၵႂႃႇပၢၼ်လုၵ်ႈပၢၼ်လၢၼ်သူၸဝ်ႈ ဝူၼ်ႉတူၺ်းလူး ဝၢၼ်ႈမိူင်းမၼ်း တေလႆႈဝႃႈ မၼ်းတေမိူၼ်ၵဝ်ႇၵဝ်ႇ မၼ်းမိူၼ်ၼမ်ႉမေႃႇလူး ပီႈၼွင်ႉၶႃႈ။ ၸိူင်ႉၼႆ မၼ်းမိူၼ်ပၢၵ်ႇၼမ်ႉမေႃႇ ဝႆႉပၢၵ်ႇၼမ်ႉမေႃႇ ဝၢင်းပွၵ်ႈမၼ်းၵေႃႈယင်းလၢဝ်ဢႃႈ။ ၵူၼ်းဝႃႈ မူၼ်းၵူၼ်း ၵူၼ်းမူၼ်း ပၢၵ်ႇၼမ်ႉမေႃႇ မီးသင်ပႅၵ်ႇပိူင်ႈၼႆဝႃႈ ပိူၼ်ႈဝႃႈ ပီႈၼွင်ႉၶႃႈ။ ပီႈၼွင်ႉႁဝ်း ဝူၼ်ႉတူၺ်းလူး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈ ဝူၼ်ႉတူၺ်းၶႃႈလႄႈ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ တင်းသဵင်ႈ။ ၵွပ်ႈဝႃႈၸိူင်ႉၼၼ်ၼႆၼႆ ဝၼ်းမိူဝ်ႈၼႆႉ လူဝ်ႇလႆႈတူၺ်းႁၼ်ထိုင်ဝႃႈ ဢဝ်ၼႆႉၵႂႃႇ 4-5 ပီ 6 ပီ 7 ပီ 10 ပီ 20 ပီ 100 ပီ တၢင်းၼႃႈၼႆႉ တႆးႁဝ်းတေလႆႈယူႇၸိူင်ႉႁိုဝ်၊ တႆးႁဝ်းတေသၢင်ႈၸိူင်ႉႁိုဝ်၊ တႆးႁဝ်းတေယၢင်ႈတေၵႂႃႇပႆၵႂႃႇၸိူင်ႉႁိုဝ်၊ ၶိူဝ်းတႆးႁဝ်းၼႆႉ တေတမ်းဝၢင်းဝႆႉၸိူင်ႉႁိုဝ်၊ ၸိူဝ်ႉၸၢတ်ႈတႆးႁဝ်းၼႆႉ တေလႆႈယူႇမွၵ်ႈၵႃႈႁိုဝ်၊ တေၶိုၼ်ႈသၢင်ႈႁႃႉ၊ တေတူၵ်းတႅမ်ႇႁႃႉ၊ တေတူၵ်းတႅမ်ႇႁႃႉ၊ တေၵႂႃႇၶမ်ငႅၵ်ႉငႅၵ်ႉ၊ တေၵႂႃႇၶမ်ႁႅဝ်ႉႁႃႉ၊ တေၵႂႃႇတူၵ်းလုမ်ႁႃႉ၊ တေၵႂႃႇတူၵ်းမေႃႈငရၢႆးႁႃႉၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၽၢႆႇၵတ်ႉၽၢႆႇၶႅၼ်ႇ ၽၢႆႇၽူႈမီးပိင်ႇၺႃႇ ၽၢႆႇၵၢၼ်မိူင်းၶႃႈ လူဝ်ႇလႆႈထတ်းၶႃႈ လူဝ်ႇလႆႈႁဵတ်း လူဝ်ႇလႆႈသၢင်ႈၶႃႈ။ ဢမ်ႇၸႂ်ႈဝႃႈ ယူႇၵျေႃႇႁင်းၽႂ်မၼ်း ၵိၼ်ၵျေႃႇႁင်းၽႂ်မၼ်း ယူႇၵတ်းယူႇယဵၼ် တႂ်ႈတိၼ်တႂ်ႈသိူဝ်ႈ တႂ်ႈၶႅပ်းတိၼ်ပိူၼ်ႈ တႂ်ႈတိၼ်ၵူၼ်ႈပိူၼ်ႈ ႁႂ်ႈလႆႈၵႂႃႇၵႂႃႇ ၶိုၼ်ႈၶိုၼ်ႈဝၼ်းဝၼ်း ပီလိူၼ် ဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ ၵႂႃႇၼႆ တိၵ်းတိၵ်းၼႆ တေႃႇထိုင်ၵဝ်ၶႃႈ တဵမ်လဵၵ်ႉတေႃႇယႂ်ႇ မႃးထိုင်မိူဝ်ႈလဵဝ်ၼႆႉ မိူင်းတႆးႁဝ်း လွင်ႈႁဵတ်းလွင်ႈသၢင်ႈမၼ်း ပုတ်းပၢႆႈ ပီႈၼွင်ႉၼႃႈ။ တေဝႃႈဢမ်ႇပုတ်း ယႃႇပေဝႃႈပုတ်းပၢႆႈလႃႈ ပီႈၼွင်ႉ။ ၼိုင်ႈၶႅၼ်းႁၢင်ႈႁၢႆႉ ႁုၵ်းႁၢႆႉၵႂႃႇထႅင်ႈဢႃႈ။ မိူဝ်ႈၵဝ်ၶႃႈလဵၵ်ႉလဵၵ်ႉၼႆႉ ပီႈၼွင်ႉ မိူဝ်ႈၵဝ်ၶႃႈလဵၵ်ႉ မိူင်းတႆးႁဝ်းၶႃႈၼႆႉ ဢမ်ႇပႆႇမီးဝႃႈၼႆ ၼႃႈတီႈပလွင်ၼႃႈ ၼႃႈတီႈပဢူဝ်းၼႃႈ ၼႃႈတီႈဝႃႉၼႃႈ ၼႃႈတီႈၶၢင်ၼႃႈ ၼႃႈတီႈတႆးလႅင်း လွႆတႆးလႅင်းၼႃႈ ၼႃႈတီႈမိူင်းလႃးၼႆႉ မီးပီႈၼွင်ႉၶႃႈ မိူဝ်ႈယၢမ်းၵူႈပွၵ်ႈ ဢမ်ႇပႆႇမီးၶႃႈ။ တိုၼ်းပဵၼ်မိူင်းတႆး ပၵ်းပိူင် တိုၼ်းပဵၼ်မိူင်းတႆးသူ တၢင်းၵႂၢင်ႈၵႅပ်ႈ 62,500 လၵ်းမႆႉယူႇ ပီႈၼွင်ႉ မိူဝ်ႈႁဝ်းၶႃႈလဵၵ်ႉလဵၵ်ႉၼႃႇ တေႃႇႁၼ်ႉ။ တႄႇမႃးမိူဝ်ႈလဵဝ်ၼႆႉ မၼ်းၸႂ်ႈၶႃႈလူး ပီႈၼွင်ႉၶႃႈ။ မိူင်းတႆးႁဝ်းၼႆႉ မႃးၸႅၵ်ႇၽႄပဵၼ်လၢႆမိူင်းၶႃႈလူး ပီႈၼွင်ႉ။ ႁိုဝ်သမ်ႉႁွင်ႉလၢႆမိူင်းလႃႇ ပေႃးပီႈပလွင်ပိူၼ်ႈၵေႃႈဝႃႈ ပလွင်ပီႈၼႄႇ ၸိူင်ႉၼႆ ပီႈၼွင်ႉၶႃႈ။ ဝႃႈ ၸိူဝ်ႉၸၢတ်ႈတဢၢင်းၼၼ်ႉ ၸိူင်ႉၼႆ ပီႈၼွင်ႉၶႃႈ။ ဝူၼ်ႉတူၺ်းလူး ဝႃႉၵေႃႈဝႃႈ ပိူၼ်ႈဢၢၼ်းဢဝ်ၵွၼ်းၶေႃ၊ ပလွင်ၵေႃႈ ဢၢၼ်းဢဝ်ၵွၼ်းၶေႃ။ ပီႈၼွင်ႉႁဝ်း ဝူၼ်ႉတူၺ်းလူး ပီႈၼွင်ႉတႆးႁဝ်းၶႃႈ။ ႁဝ်းသမ်ႉတေဢၢၼ်းဢဝ်ၼႃႈတီႈၼၼ်ႉၵူၺ်းၶႃႈၼႃႇ။ မိူၼ်ၼင်ႇသိုၵ်းဝၢၼ်ႈႁႆးၵေႃႈ တေဢၢၼ်းၼႃႈတီႈဝၢၼ်ႈႁႆးၵူၺ်းၶႃႈၼႃႇ။ မိူၼ်ၼင်ႇပၢင်လႅင်းသႂ် ဢၢၼ်းဢဝ်ႁဵတ်းတီႈပၢင်လႅင်းသႂ်ၼၼ်ႉၵူၺ်းၶႃႈၼႃႇ။ မိူၼ်ၼင်ႇမိူင်းလႃးၵေႃႈ ဢၢၼ်းဢဝ်ႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင်တီႈမိူင်းလႃးၼၼ်ႉၵူၺ်းၶႃႈၼႃႇ။ ၸႃႉဢၼ်မၼ်းမီးထႅင်ႈၼၼ်ႉၼႃႇ လူးလၢႆၸႄႈဝဵင်းၸိူဝ်းၼၼ်ႉ သူၸဝ်ႈတေပွႆႇပႅတ်ႈထႅင်ႈၼၼ်ႉၼႃႇၶႃႈၼႃႇ။ တေပွႆႇၽႃႈပႅတ်ႈထႅင်ႈၼၼ်ႉၼႃႇၶႃႈၼႃႇ။ သူၸဝ်ႈပူၵ်းပွင်တီႈမိူင်းလႃး ၶိုၼ်ႈယႂ်ႇမႂ်ႇသုင်ယဝ်ႉ ၵေႃႈၶႂႃႉဢွၵ်ႇမႃးထႅင်ႈၵႃႈလႄႈ ဢမ်ႇပဵၼ်လႆႈ။ သူၸဝ်ႈပူၵ်းပွင်ဝၢၼ်ႈႁႆး ၶိုၼ်ႈယႂ်ႇမႂ်ႇသုင် ၶႂႃႉဢွၵ်ႇမႃးထႅင်ႈၵႃႈလႄႈ။ ပၢင်လႅင်းသႂ်မိူၼ်ၵၼ် သူၸဝ်ႈပူၵ်းပွင်ပၢင်လႅင်းသႂ် ၶိုၼ်ႈယႂ်ႇမႂ်ႇသုင် ၶႂႃႉဢွၵ်ႇၵႂႃႇထႅင်ႈၵႃႈလႄႈ။ ပီၼႆႉႁဝ်းလႆႈၶႂၢၵ်ႈၵၼ်ၼႆႉ ပီၼႆႉႁဝ်းလႆႈၶႂၢၵ်ႈၵၼ်ၼႆႉ ၵၼ်ၼႆႉ ၵၼ်ၼႆႉ ႁဵတ်းတူဝ်တွၼ်းၵႂႃႇတိၵ်းတိၵ်းၶႃႈလႄႈ။ မႄႈၶႂၢၵ်ႈပၵ်းသဝ်း မႄႈၶႂၢၵ်ႈပၵ်းသဝ်းၼႆႉၼႃႇ ၵႂၢမ်းတႆးပိူၼ်ႈဝႃႈဝႆႉ ပေႃးႁဝ်းဢမ်ႇႁဵတ်းၼႆ ႁဝ်းဢမ်ႇပေႉမၢၼ်ႈလႆႈလူး ပီႈၼွင်ႉ။ ပေႃးႁဝ်းယူႇႁင်းၽႂ်မၼ်း ယူႇတီႈၵဝ်ႇတီႈလဵဝ် ၵိၼ်တီႈၵဝ်ႇတီႈလဵဝ် ဢၼ်မၢၼ်ႈၶိတ်ႇဝႆႉဝႃႈ မႂ်းတေလႆႈယူႇၼႂ်းဝိူင်းၼႆႉၼႃႇၼႆ ပေႃးၸိူင်ႉၼၼ်ၼႆၵေႃႈ ၵွႆဢဝ်လူး ပီႈၼွင်ႉၶႃႈ။ ၸၢင်ႈဢဝ်လုၵ်ႈဢဝ်လၢၼ် ဢဝ်လုၵ်ႈဢဝ်လၢၼ်ႁဝ်းၵႂႃႇတုၵ်ႉၶ ဢဝ်လုၵ်ႈၵူၼ်းမိူင်းၵႂႃႇတုၵ်ႉၶ ႁႅင်းလႃႈ ပေႃးပဵၼ်ၸိူင်ႉၼၼ် ၸိူင်ႉၼႆ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ။ ၵွပ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၽႅၼ်ႇလိၼ်တႆးႁဝ်း ပေႃးတႆးႁဝ်းၶႃႈ ဢမ်ႇႁဵတ်း ၽႂ်တေႁဵတ်းပၼ်ႁဝ်း။ ၸိူဝ်ႉၶိူဝ်းတႆးႁဝ်း ပေႃးတႆးႁဝ်းၶႃႈ ဢမ်ႇၵႅတ်ႇၶႄ ဢမ်ႇလူလွမ် ဢဝ်ႁူမ်ႇလူမ်ႈပၼ် ၽႂ်တေမႃးဢဝ်ႁူမ်ႇလူမ်ႈပၼ် ၸိူဝ်ႉၶိူဝ်းတႆးႁဝ်း။ ၽဵင်ႇငႄႈၽဵင်ႇထုင်း ၶူဝ်းၼုင်ႈတၢင်းဝႆ ၵႂၢမ်းလၢတ်ႈၵႂၢမ်းၸႃႁဝ်း လိၵ်ႈလၢႆးပၢႆးပေႇႁဝ်း ပေႃးတႆးႁဝ်းၶႃႈ ဢမ်ႇၵႅတ်ႇၶႄ ဢမ်ႇလူလွမ်ပႆပႃး ၽႂ်တေမႃးလွမ်ပႆပႃးပၼ်ႁဝ်း ပီႈၼွင်ႉတႆးႁဝ်းၶႃႈ။ ဝူၼ်ႉလီလီၶႃႈလူး။ ၼင်လိၼ်ႁဝ်း ဢိူင်ႇႁဝ်း မိူင်းႁဝ်း ယွင်းႁဝ်း ပေႃးႁဝ်းဢမ်ႇပႆတူၺ်း ၽႂ်တေမႃးတူၺ်းပၼ်ႁဝ်း။ ပိူၼ်ႈမႃးတူၺ်းၵေႃႈ ပိူၼ်ႈဢဝ်တိၵ်းတိၵ်းလူး ပီႈၼွင်ႉၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ပိူၼ်ႈဢဝ်တိၵ်းတိၵ်း ပိူၼ်ႈဢဝ်လႆႈ ပိူၼ်ႈဢဝ်တိၵ်းလူး။ မိူၼ်ၼင်ႇဝႃႉဢဝ်လႆႈ တႃႇပွတ်းႁွင်ႇဢဝ်တိၵ်းလူး။ မိူၼ်ၼင်ႇဝႃႉဢဝ်လႆႈ ပွတ်းၸၢၼ်းဢဝ်တိၵ်းတိၵ်းလူးၼၼ်ႉ ပီႈၼွင်ႉၶႃႈ။ ဢဝ်တိၵ်းတိၵ်း ဢဝ်တိၵ်းတိၵ်း လႆႈဢဝ် လႆႈဢဝ်တိၵ်းတိၵ်း ဢဝ်လႆႈဢဝ်တိၵ်းတိၵ်းၼႆ ပီႈၼွင်ႉဝႃႉပိူၼ်ႈ။ ဝႃႉဢဝ်ပွတ်းၸၢၼ်းၼႆႉ ၵူႈၵႃႈႁိုဝ် ဝႃႉဢဝ်ထႅင်ႈပွတ်းႁွင်ႇ မိူဝ်ႈလဵဝ် ပဵၼ်ၵႃႈႁိုဝ် ပီႈၼွင်ႉၶႃႈ ၵူၼ်းမိူင်းတႆးႁဝ်းၶႃႈ။ ပေႃးပဵၼ်ၸိူင်ႉၼၼ်ၼႆ ဝၼ်းမိူဝ်ႈလဵဝ်ၼႆႉ ၵၢပ်ႈပီ ပၵ်းပိူင် 2008 ၼႆႉ ႁူၵ်းႁၢႆႉ တေႁူၵ်းႁၢႆႉဝႃႈ ႁဝ်းၶႃႈသုမ်း တႆးႁဝ်းၶႃႈသုမ်းပႅတ်ႈထႅင်ႈ ၵွပ်ႈပိူဝ်ႈပၵ်းပိူင် 2008 ပီႈၼွင်ႉၶႃႈၼႃႈ။ ႁဝ်းၶႃႈသုမ်း မၢႆၵမ်းၼိုင်ႈ ႁဝ်းၶႃႈသုမ်းမိူဝ်ႈ ဢူးၼူႉ ႁုပ်ႈသိမ်းဢႃႇၼႃႇ ဢူးၼူႉ ဢမ်ႇၸႂ်ႈ ၼေႇဝိၼ်း ႁုပ်ႈသိမ်းဢႃႇၼႃႇ ႁဝ်းၶႃႈသုမ်းပွၵ်ႈၵမ်းတီႈၼိုင်ႈ။ ၼေႇဝိၼ်း ႁုပ်ႈသိမ်းဢႃႇၼႃႇ ဢဝ်ၸဝ်ႈၾႃႉႁဝ်းၶႃႈတၢႆ ဢဝ်ပုၼ်ႈမီးပိၺ်ႇၺႃႇ ပုၼ်ႈသတ်ႉထႃႇႁဝ်းၶႃႈတၢႆ ၼႆႉႁဝ်းၶႃႈသုမ်းပႅတ်ႈ ၶႃႈသုမ်း ၼႆႉႁဝ်းၶႃႈသုမ်းပႅတ်ႈၼႃႇ ပီႈၼွင်ႉ သုမ်းၵမ်းတီႈၼိုင်ႈ သုမ်းတီႈသုမ်းဝၢင်း မိူၼ်ၵၼ် ပီႈၼွင်ႉၶႃႈၼႃႈ။ တႆးႁဝ်းၶႃႈသုမ်း ႁဝ်းၶႃႈမႃးသုမ်းၼႂ်းၵမ်းတီႈသွင် သုမ်းတီႈလႂ်လႃႇၼႃႇ ဢၼ်တီႈႁဝ်းသုမ်းယႂ်ႇသုမ်းလူင် လုၵ်ႈႁဝ်းလၢၼ်ႁဝ်း လႆႈယဵၼ်းပဵၼ်ပိူၼ်ႈ မၢင်တီႈ တႅၵ်ႇၵၼ်ၵႂႃႇပဵၼ်ၽိတ်းပဵၼ်ပွတ်ႇ။ ႁဝ်းၶႃႈတႅၵ်ႇၵၼ်ၼႆႉ မၼ်းတႅၵ်ႇၵၼ်မိူၼ်ၼင်ႇၽိုင်ႈလူး ပီႈၼွင်ႉႁႃႉ။ တႅၵ်ႇဢဝ်တူဝ်လွတ်ႈၽႂ်တူဝ်လွတ်ႈမၼ်း ၵႂႃႇႁင်းၽႂ်မၼ်းဝႆႉလူး။ ပီႈၼွင်ႉၶႃႈ သုမ်းပွၵ်ႈၵမ်းတီႈသွင်မႃးၼႆႉ ႁဝ်းၶႃႈမႃးသုမ်းမိူဝ်ႈပၢၼ် MTA ပၢၼ် MTA ၼႆႉ ႁဝ်းၶႃႈသုမ်းမၼ်းမႃးထႅင်ႈ ပီႈၼွင်ႉၶႃႈၼႃႈ။ သိုၵ်းတႆးႁဝ်း လုၵ်ႉပႆၵူၼ်းမိူင်းတႆးႁဝ်း ဢုၵ်ႉၸႃႇပိသိလေးတႆးႁဝ်း သုမ်းပွၵ်ႈၵမ်းတီႈသွင် ၸႂ်ႈၶႃႈ။ ၵေႃႈလႆႈသုမ်းပွၵ်ႈၵမ်းတီႈသၢမ် ပၵ်းပိူင် 2008 ပၵ်းပိူင် 2008 ၼႆႉ မၼ်းမႃးႁဵတ်းပၼ်ၽႅၼ်ႇလိၼ်ႁဝ်းၼႆႉ ယွၵ်ႇယွႆႈမူတ်း။ ၼႆႉႁဝ်းၶႃႈသုမ်းပွၵ်ႈၵမ်းတီႈသၢမ် ပီႈၼွင်ႉႁဝ်းၶႃႈ။ ႁဝ်းၶႃႈသုမ်းတီႈသုမ်းဝႃႈ သုမ်းပွၵ်ႈၵမ်းတီႈသၢမ်ၼႆႉ သုမ်းတီႈသုမ်းဝႃႈ ၽႂ်လႂ်ၵေႃႈ ၶႂ်ႈလႆႈပီႈၼႅင်ႇၸႂ်မၼ်း၊ ၽႂ်လႂ်ၵေႃႈ ၶႂ်ႈလႆႈမိူင်းၵွၼ်းၶေႃ၊ ၸုမ်းလႂ်ၸုမ်းလႂ် ၶႂ်ႈလႆႈမိူင်းၵွၼ်းၶေႃ၊ တေႃႇမၢင်တဢၢင်း ပိူၼ်ႈၶႂ်ႈလႆႈမိူင်းၵွၼ်းၶေႃ၊ ဝႃႉၶႂ်ႈလႆႈမိူင်းၵွၼ်းၶေႃ၊ ပီႈၼွင်ႉသိုၵ်းဝၢၼ်ႈႁႆး သမ်ႉမႃးၶႂ်ႈလႆႈၼႃႈတီႈဝၢၼ်ႈႁႆးၵူၺ်း။ ဢၼ်ၼႆႉၵေႃႈ ၵဝ်ၶႃႈပၼ်တၢင်းႁၼ်ထိုင်ဝႃႈ တေဢၢၼ်းဢဝ်ၼႃႈတီႈဝၢၼ်ႈႁႆးၵူၺ်းၶႃႈၼႄႇ။ ၼႆႉ ပီႈၼွင်ႉသိုၵ်းဝၢၼ်ႈႁႆးႁဝ်း ဝူၼ်ႉၵႂၢင်ႈၵႂၢင်ႈ ဝူၼ်ႉၸွတ်ႇၸွတ်ႇ ဝူၼ်ႉၸေးၸေး ႁႂ်ႈၶိူဝ်းတႆးႁဝ်းလွတ်ႈၽေးၼၼ်ႉ သူၸဝ်ႈတေလႆႈဝူၼ်ႉ သူၸဝ်ႈတေလႆႈႁဵတ်းသၢင်ႈၸိူင်ႉႁိုဝ်ၼႆ ဢၼ်ၼႆႉ ၵဝ်ၶႃႈမီးတၢင်းႁၼ်ထိုင်ၸိူင်ႉၼႆၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈၸိူင်ႉၼၼ် ႁဝ်းၶႃႈသုမ်းမႃးၼမ်ၼႃႇယဝ်ႉ၊ သုမ်းပၢၼ်ၸဝ်ႈၾႃႉ ၸဝ်ႈၾႃႉၶႃႈသုမ်းပၢၼ် ၼေႇဝိၼ်း ႁုပ်ႈသိမ်းဢႃႇၼႃႇ ပၢၼ် ႁဝ်းၶႃႈမႃးသုမ်းထႅင်ႈပၢၼ် MTA ၶျႃႉလႅင်း ပၢၼ်မၢၼ်ႈထႅင်ႈ ႁဝ်းၶႃႈမႃးသုမ်းထႅင်ႈပၵ်းပိူင် 2008 ၼႆႉၶႃႈ သုမ်းတီႈသုမ်းဝႃႈ ၽႅၼ်ႇလိၼ်ႁဝ်းယွၵ်ႇယွႆႈ ၵွပ်ႈပိူဝ်ႈပၵ်းပိူင် 2008 ပီႈၼွင်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးသုမ်းထႅင်ႈၼႆ ပီႈၼွင်ႉႁဝ်းဝူၼ်ႉတူၺ်းလူး သုမ်းႁိုဝ်ၼႆ ႁဝ်းၶႃႈသုမ်းပၵ်းပိူင် 2008 ပေႃးဝႃႈၸၢဝ်းၶိူဝ်းၶဝ်လႆႈပီႈၼႄႇၵႂႃႇ လႆႈၼႃႈတီႈပဵၼ်ၼႃႈတီႈမၼ်း တႆးႁဝ်းဢၼ်ယူႇၸွမ်းသိုၵ်းၸၢဝ်းၶိူဝ်းၼၼ်ႉၵေႃႈ ၵႂႃႇလႆႈၵႂႃႇယူႇၸွမ်းပိူၼ်ႈမူတ်းလူး ပီႈၼွင်ႉ။ ဝၢၼ်ႈတႆးၵေႃႈပဵၼ်ဝၢၼ်ႈပလွင်ႈ ပလွင်ႈၶဝ်ပိူၼ်ႈၵေႃႈပဵၼ်ဝၢၼ်ႈႁဝ်း ၼႃႈတီႈႁဝ်းၵုမ်းၵမ်ၵႂႃႇလူး ပီႈၼွင်ႉၶႃႈ။ ဢမ်ႇၸႂ်ႈၵူဝ်ၶဵဝ်ဝႃႈ ဢၼ်ၼၼ်ႉပဵၼ်ဝၢၼ်ႈတႆးႁဝ်း ဢူဝ်ႈ မၼ်းပဵၼ်ၼႃႈတီႈႁဝ်းလူး။ ပလွင်ႈၵူႈပႅင်ႇဢုပ်ႉၸူၵ်ႉ ပလွင်ႈတေႇတၵူႈပႅင်ႇဢုပ်ႉၸူၵ်ႉၼႆႉ ဝၢၼ်ႈႁႆးၵေႃႈဢမ်ႇၶဝ်ႈလႆႈ ၶူဝ်းလၢႆးၵေႃႈဢမ်ႇၶဝ်ႈလႆႈ ပျီႇတူႉၸိတ်ႉၵေႃႈဢမ်ႇၶဝ်ႈလႆႈလူး ပီႈၼွင်ႉ။ မိူဝ်ႈၼၼ်ႉ ၼႃႈတီႈၵုမ်းၵမ်ဝႃႉလူး ၽႂ်ၵေႃႈၶဝ်ႈလႆႈ ၽႂ်ဢမ်ႇၶဝ်ႈလႆႈလူး ပီႈၼွင်ႉ။ ပေႃးၶဝ်ႈ ၶဝ်ယွၼ်းၼႃႈၶႂၢင်ႉၵႂႃႇၶဝ်ႈၼႃႇ ဢမ်ႇၸႂ်ႈၶဝ်ႈလႆႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၽူႈႁဵတ်းၵၢၼ်မိူင်း လုၵ်ႈလၢၼ်ၵၢၼ်မိူင်းႁဝ်းၶႃႈ ပႃႇတီႇၵၢၼ်မိူင်းႁဝ်းၶႃႈ ဢမ်ႇဢဝ်သိူဝ်ပိူၼ်ႈ။ ႁဝ်းၶႃႈၸဵပ်းမႃးၼမ်ၼႃႇယဝ်ႉ၊ ႁဝ်းၶႃႈယွၵ်ႇယွႆႈမႃးၼမ်ၼႃႇယဝ်ႉ၊ ႁဝ်းၶႃႈသုမ်းမႃးၼမ်ၼႃႇယဝ်ႉ။ သုမ်းၶိင်ႇ သုမ်းယၢမ်း သုမ်းၵူၼ်း သုမ်းပုၵ်ႉၸႃႇပိၵ်ႉၸေးလေးပႃး သုမ်းၸီႇဝိတသၢႆၸႂ် သုမ်းသပ်ႉၽထႃႉ သုမ်းဢၵုင်ႇ သုမ်းဢၼ်ဝႃႈၼၼ်ႉ ႁဝ်းၶႃႈသုမ်းမႃး ပီယၢဝ်းၶၢဝ်းႁိုင် ၶၢဝ်း 76 ပီၼႆႉယဝ်ႉ ပီႈၼွင်ႉႁဝ်းၶႃႈတင်းသဵင်ႈ ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁဝ်းၶႃႈ ဢမ်ႇဝႃႈပၢႆးသူၼ်းတုမ် ပၢႆးသူၼ်းတုမ် ၽူႈသိုပ်ႇၽိင်ႈမူႇၵၢင်ႉႁဝ်းၶႃႈ တင်းမူတ်းတင်းသဵင်ႈ ဢၼ်ယူႇၼွၵ်ႈမိူင်းၼႂ်းမိူင်းႁဝ်းၶႃႈ ဝူၼ်ႉတူၺ်းလီလီၶႃႈလႄႈ။ ဢဝ်ၼႆႉၵႂႃႇ ႁဝ်းၶႃႈတေႁဵတ်းႁိုဝ် ႁဝ်းတေယူႇၸိူင်ႉႁိုဝ် ႁဝ်းတေၵိၼ်ႁိုဝ် ႁဝ်းသၢင်ႈၸိူင်ႉႁိုဝ် ပီႈၼွင်ႉႁဝ်းၶႃႈ သိုၵ်းၶူဝ်းၶဵဝ် သိုၵ်းၶူဝ်းလၢႆး သိုၵ်းဝၢၼ်ႈႁႆး သိုၵ်းပျီႇတူႉၸိတ်ႉႁဝ်းၶႃႈ သူၸဝ်ႈတေဢဝ် ၵူၼ်းမိူင်းႁဝ်းၶႃႈ သႂ်ႇႁိူဝ်းၶႃႈႁႃႉ ဢမ်ႇၼၼ် သႂ်ႇၵႃးၶႃႈႁႃႉ သူၸဝ်ႈတေဢဝ်ၵူၼ်းမိူင်းတႆးႁဝ်းၶႃႈၼႆႉ သႂ်ႇထေႃးရၵီႇႁႃႉ ဢမ်ႇၼၼ်ၼေႃႈ ၵႃးဝႅၼ်ႇႁႃႉ ၵႃးမၢၼ်ႈလူင်ႁႃႉ ဢမ်ႇၼၼ် ၵႃးၵေႃႇပႅင်ႁႃႉ ဢမ်ႇၼၼ်ၵေႃႈ တေဢၢၼ်းသႂ်ႇလေႃႉႁႃႉ ယူႇတီႈသူၸဝ်ႈ ၵူၼ်းမိူင်းတႆးႁဝ်းၶႃႈၼႆႉ ယူႇတီႈသူၸဝ်ႈၶႃႈ။ ပေႃးသူၸဝ်ႈႁႂ်ႈမၼ်းၶိုတ်းၵႃႈ ပႃးၵႃးမၢၼ်ႈလူင် မိူဝ်ႈလဵဝ် ၵၢပ်ႈၶိုတ်းၵၢပ်ႈပၢၼ်ၼေႃႈ၊ ဢမ်ႇၸႂ်ႈၵၢပ်ႈပၢၼ်လေႃႉလူး ပီႈၼွင်ႉၶႃႈ။ ဢမ်ႇၸႂ်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ပေႃးၶႂ်ႈ ၵွပ်ႈပိူဝ်ႈၼၼ်ၼႆ ယူႇတီႈသူၸဝ်ႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈတင်းသဵင်ႈဝႃႈ ႁဝ်းတေဢၢၼ်းဢဝ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼႆႉ ဢွၵ်ႇပူၼ်ႉမူၼ်ႈလွတ်ႈ တႆႇၶီႈၶႃႈပိူၼ်ႈ တႆႇၶီႈၶႃႈပႃႇတီႇပႃႇမိုဝ်းမၢၼ်ႈၼႆႉ တေႁဵတ်းႁိုဝ်သၢင်ႈႁိုဝ် ၼင်ႇႁိုဝ်ပိူဝ်ႈတေလႆႈၶိုၼ်းမႃး ဢေႃးၸႃႇဢႃႇၼႃႇ ဢုပ်ႉပိူင်ႇၽွင်းငမ်း မိူင်းၸိုင်ႈတႆးႁဝ်းႁင်းၶေႃၼၼ်ႉၼႆႉ တေလႆႈႁဵတ်းသၢင်ႈၵႂႃႇၸိူင်ႉႁိုဝ်ၵႂႃႇၼႆ ယူႇတီႈလွင်ႈၽွမ်ႉႁူမ်ႈၵၼ်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉ တီႈၵဝ်ၶႃႈဢွၵ်ႇမႃးလၢတ်ႈပၼ်ပီႈၼွင်ႉၵူၼ်းမိူင်းတႆးႁဝ်းတင်းသဵင်ႈၼႆႉ ႁႂ်ႈပွင်ႇၸႂ်သေၵမ်းဝႃႈ ၽႅၼ်ႇလိၼ်ႁဝ်း ပေႃးႁဝ်းဢမ်ႇဢဝ် ၽႂ်တေဢဝ်၊ ၽႅၼ်ႇလိၼ်ႁဝ်း ပေႃးဢမ်ႇႁဵတ်း ၽႂ်တေႁဵတ်း။ တေႃႇၼင်ႇႁဝ်းႁဵတ်း ပိူၼ်ႈယင်းဢဝ်မိူဝ်ႈလဵဝ်ၼႆႉ ပီႈၼွင်ႉ ဢဝ်တေႃႇၼႃႈတေႃႇတႃႁဝ်း ၸိူင်ႉၼႆ ပီႈၼွင်ႉႁဝ်းၶႃႈ။ ၸိူဝ်ႉၶိူဝ်းတႆးႁဝ်း ပေႃးဢမ်ႇၵႅတ်ႇၶႄ ၽႂ်တေမႃးၵႅတ်ႇၶႄပၼ်ႁဝ်း။ ဝၼ်းဝၼ်းၶိုၼ်းၶိုၼ်း ပိူၼ်ႈၵေႃႈဢဝ်တိၵ်းတိၵ်းၵႃႈလူး ပီႈၼွင်ႉႁဝ်းၶႃႈ။ ၼႃႇ ဢၼ်ၼႆႉၵေႃႈ ၵဝ်ၶႃႈၸင်ႇမႃးလၢတ်ႈလႄႈ တိုၵ်းသူၼ်းပၼ် ပၢၵ်ႇပၼ်ပီႈၼွင်ႉတႆးႁဝ်းလႄႈၼေႃႈ တၢင်းၶိူဝ်းတႆးႁဝ်းၵၼ်တင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼႆႉ မိူၼ်ၼင်ႇပၢင်တိုၵ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ တင်းပလွင်ၼႃႇ ၵေႃႈတီႈၶိူဝ်းတႆးႁဝ်းၶႃႈမိူၼ်ၵၼ်။ ၵဝ်ၶႃႈယၢမ်ႈလၢတ်ႈလူး ၽႂ်ယိုဝ်းၵၼ်ၵေႃႈ တႆးႁဝ်းၶႃႈ လႆႈမူၺ်ႇၸၢမ်ႇတိၵ်းတိၵ်း။ တႆးႁဝ်းၶႃႈၼႆႉ လႆႈမူၺ်ႇၸၢမ်ႇတိၵ်း ပေႃးတႆးႁဝ်းၶႃႈ မၼ်းယူႇၵူႈၸွၵ်းၵူႈၸဵင်ႇလူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ၽႅၼ်ႇလိၼ်ၸၢဝ်းၶိူဝ်းတႆး ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလူး။ မၢၼ်ႈၽိတ်းၵၼ်တင်းမၢၼ်ႈ PDF ၵေႃႈ တႆးႁဝ်းၵေႃႈ လႆႈႁွင်ႉလႆႈႁႆႈ၊ မၢၼ်ႈၽိတ်းၵၼ်တင်းပလွင်တဢၢင်း တႆးႁဝ်းၵေႃႈ လႆႈႁႆႈ၊ မၢၼ်ႈၽိတ်းၵၼ်တင်းၽႂ် တႆးႁဝ်းၶႃႈၵေႃႈ လႆႈႁႆႈ၊ တႆးတေႃႇတႆးၽိတ်းၵၼ်ၼႆႉ တႆးႁဝ်းၶႃႈၵေႃႈ လႆႈႁႆႈ ပီႈၼွင်ႉႁဝ်းၶႃႈ။ ၵူၼ်းမိူင်းတႆးႁဝ်းၵေႃႈ လႆႈႁႆႈ။ ၼႆႉ သူၸဝ်ႈၸုမ်းယိပ်းၵွင်ႈၵၢင်ႇတင်းသဵင်ႈ သူၸဝ်ႈဢမ်ႇႁၵ်ႉၵူၼ်းမိူင်းဢႃႈ၊ သူၸဝ်ႈႁၼ်ၵူၼ်းမိူင်းႁႆႈၼႆသေသေၼႆႉ ၸဵၼ်ႇၸႃႇလူးၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ၵဝ်ၶႃႈၸင်ႇပၢၵ်ႇပၼ်သဵၼ်ႈတၢင်းဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေယၢင်ႈၵႂႃႇၶၢဝ်းၼႃႈ တေသၢင်ႈၶၢဝ်းၼႃႈၼၼ်ႉၼႆႉ တေယၢင်ႈၸိူင်ႉႁိုဝ် တေပႆၸိူင်ႉႁိုဝ် ပႆၸွမ်းတပ်ႉသိုၵ်းၸုမ်းမၼ်း ႁၵ်ႉသႃၵူၼ်းမိူင်း ဢၼ်ႁဝ်းၶႃႈယုမ်ႇယမ်လႆႈ။ ယုမ်ႇယမ်တီႈလႂ်လႃႇ၊ ႁဝ်းၶႃႈယုမ်ႇယမ်သိုၵ်းၼႆႉ ႁဝ်းယုမ်ႇယမ်တီႈလႂ်လႃႇ၊ ယုမ်ႇယမ်တီႈ ပေႃႇလသီႇၶဝ် ပေႃႇလသီႇၶဝ် လၵ်းၼမ်းၶဝ် ပဝ်ႉမၢႆၶဝ် ယိူင်းဢၢၼ်းၶဝ် တီႈယိူင်းမၢႆၶဝ် ႁဝ်းတေယုမ်ႇယမ်ၵၼ်ၼၼ်ႉ ပီႈၼွင်ႉၶႃႈၼႃႇ။ ပေႃႇလသီႇၼၼ်ႉပဵၼ် ပေႃႇလသီႇၼႆႉၼႃႇၼေႃႈ၊ ပေႃႇလသီႇၼႆႉ ၵႂၢမ်းထႆးမၼ်း ၼယူဝ်းပၢႆး မိူၼ်ၼင်ႇ ၶုၵ်းလၢႆးၵေႃႈမီးပေႃႇလသီႇ ထွတ်ႈမျၢတ်ႈသီႇယိူင်ႈ လၵ်းၼမ်းႁူၵ်းၶေႃႈ ၼႆႉၼႃႇ ပီႈၼွင်ႉၶႃႈ။ ၶဝ်ႈၵႂႃႇသိုၵ်းသႃႇလဵပ်ႈႁဵၼ်းတူၺ်းဝႃႈ ထွတ်ႈမျၢတ်ႈသီႇယိူင်ႈ မၼ်းမီးဢီႈသင်၊ လၵ်းၼမ်းႁူၵ်းၶေႃႈ မၼ်းမီးဢီႈသင်ၼႆ။ မိူၼ်ၼင်ႇ ပီႈၼွင်ႉသိုၵ်းၶူဝ်းၶဵဝ် မီးဢီႈသင်၊ ပေႃႇလသီႇၶဝ်မီးဢီႈသင်၊ မိူၼ်ၼင်ႇ ပေႃႇလသီႇဝၢၼ်ႈပၢင်ႇလႅင်းသႂ် မီးဢီႈသင်၊ ပေႃႇလသီႇၶွင်ဝၢၼ်ႈႁၢတ်ႇၼႃးၵုင်း မီးဢီႈသင် ၼႆႉၼႃႇ ပီႈၼွင်ႉႁဝ်း။ တင်ႈတႄႇၵဝ်ၶႃႈလဵၵ်ႉ ၸဵမ်မိူဝ်ႈၶူၼ်ႁူဝ်ၵဝ်ၶႃႈၼႆႉ လဵၵ်ႉလဵၵ်ႉ တေတေႃႇယႂ်ႇမႃးၼႆႉ သဵၼ်ႈၶူၼ်ႁူဝ် ပႃး ပီႈတူႉၸိတ်ႉ ဝၢၼ်ႈႁၢတ်ႇၼႃးၵုင်း မၼ်းၵေႃႈမီးၼႃးၵုင်းၼၼ်ႉၼႃႇ ပီႈၼွင်ႉၶႃႈၼႃႇ၊ မၼ်းၼမ်ၶႂၢၵ်ႈၵႂႃႇလၢႆထႅင်ႈၼႃႇ ပီႈၼွင်ႉၶႃႈ။ ၼႆႉၼႃႇ တႆးႁဝ်းၶႃႈၼႆႉ ပေႃးလႆႈယူႇလီၵိၼ်လီ တူၵ်းယူႇဢွင်ႈတီႈလႂ်ဢွင်ႈၼၼ်ႉၼႃႇ ၵဝ်လႆႈၵျေႃႇလႆႈမူၼ်ႈ ၵဝ်လႆႈသိူဝ်းၵေႃႈ ၸၢမ်ႇ ဢမူၺ်ႇၸၢမ်ႇ တီႈၸိမ်ႇမၼ်းၼႆႉၼႃႇ ဢမ်ႇၽိူဝ်ႇပီႈၽိူဝ်ႇၼွင်ႉ ၽိူဝ်ႇယၢတ်ႈ ၽိူဝ်ႇတႃႇၽိူဝ်ႇ ပီႈၼွင်ႉၼႃႇ ဢမ်ႇၽိူဝ်ႇတႃႇပီႈတႃႇၼွင်ႉ တႃႇၸိူဝ်ႉတႃႇၶိူဝ်း ပီႈၼွင်ႉၼႃႇ။ ပေႃးၵဝ်လႆႈၵိၼ်ၵိၼ်ၼႃႇ မိူၼ်ၼင်ႇပီႈတူႉၸိတ်ႉ ဝၢၼ်ႈၼႃးၵုင်း ၶဝ်ၵေႃႈယူႇၼႂ်းဝၢၼ်ႈၼႃးၵုင်း ၸဵမ်ၶဝ်လဵၵ်ႉလဵၵ်ႉ ၵဝ်ၶႃႈပေႃးတေတၢႆၼႆႉ 56 ပီၼႆႉ ၶၢဝ်းတၢင်း 56 ပီ ပီႈၼွင်ႉ ဝူၼ်ႉလီလီလူး။ ပီႈတူႉၸိတ်ႉ ဝၢၼ်ႈၼႃးၵုင်း ၶဝ်မီးမႃးၸဵမ်မိူဝ်ႈလႂ် ၸဵမ်မိူဝ်ႈၵဝ်ၶႃႈလဵၵ်ႉလဵၵ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ သိုၵ်းၶူဝ်းၶဵဝ်ၶဝ် မီးမႃးၸဵမ်မိူဝ်ႈလႂ် ဢႃႇယုဢသၢၵ်ႈသိုၵ်းၶဝ် 56 ပီ ၸဵမ်မိူဝ်ႈလႂ်လႂ် ပီႈၼွင်ႉ ဝူၼ်ႉလီလူး။ မႃးတူၺ်းလီလီ ၶႄႇၼႆႉ သီႇၸိၼ်ႇၽိင်ႇၼႆႉ မႃးဢုပ်ႉပိူင်ႇမိူင်းၶႄႇၼႆႉ 8 ပီ 9 ပီၼႆႉ ႁိူဝ်ႈႁိူင်းပိူင်းသႂ် ဝူၼ်ႉမွၵ်ႈၵႃႈႁိုဝ် ပီႈၼွင်ႉဝႃႈ။ ၸဝ်ႈၽင်ႇပႃႉဢုပ်ႉပိူင်ႇ လွႆ ဝၢၼ်ႈႁႆးၼႆႉ ၸဵၼ်ႇၸႃႇလူး တင်းသီႇၸိၼ်ႇၽိင်ႇ မၼ်းၵႂၢၼ်ႇၽႃႈလႄႈလိၼ်သေၼႆႉ ပီႈၼွင်ႉၶႃႈ။ မိူဝ်ႈၵူႈပွၵ်ႈ ၶႄႇၼႆႉ မၼ်းပႆႇၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ်လူး။ သီႇၸိၼ်ႇၽိင်ႇၶိုၼ်ႈမႃးပုပ်ႉၼႆႉ ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် ဢမ်ႇဝႃႈ IT ဝႃႈ ၵၢပ်ႈသူဝ်ႇသျႄႇမီႇတီႇယႃႇဝႃႈ ၵူႈၸႃႉၸႃႉၵေႃႈ လွင်ႈၶႄႇၼႆႉ မၼ်းၶႄႉၶႅင်ႇမႄႈၵၢၼ်လႆႈလူး ပီႈၼွင်ႉၶႃႈ ဝူၼ်ႉလီလူး။ ၼႆႉၼႃႇ ပီႈၼွင်ႉၶႃႈ ၵႃႈၼႆႉ ၸဝ်ႈပၢင်ႇၾႃႉႁဝ်း လူဝ်ႇလႆႈၶႄႉၶႅင်ႇပိူၼ်ႈၼေႃႈ ပီႈၼွင်ႉၶႃႈ။ ႁဝ်းလူဝ်ႇလႆႈၶႄႉၶႅင်ႇပိူၼ်ႈၼေႃႈ ၼႃႇ။ ပေႃးဢမ်ႇႁဵတ်းၼၼ် ပေႃးႁဝ်းဢမ်ႇမီးလွင်ႈၸႂ်ၶႄႉၶႅင်ႇပိူၼ်ႈ တႃႇႁဝ်းတေပေႉပိူၼ်ႈၵေႃႈဢမ်ႇမီး၊ တႃႇႁဝ်းတေႁူႉပိူၼ်ႈၸွမ်းပိူၼ်ႈၵေႃႈဢမ်ႇမီး။ ၵွပ်ႈပိူဝ်ႈႁဝ်းဢမ်ႇသိုၵ်းသႃႇ ႁဝ်းဢမ်ႇလဵပ်ႈႁဵၼ်းၸွမ်းပိူၼ်ႈလူး၊ ႁဝ်းဢမ်ႇၶႄႉၶႅင်ႇပိူၼ်ႈလူး။ ပေႃးဝႃႈႁဝ်းၶႄႉၶႅင်ႇပိူၼ်ႈ ႁဝ်းတေလႆႈလဵပ်ႈႁဵၼ်းၸွမ်းပိူၼ်ႈၼႃႇ။ မိူၼ်ၼင်ႇၼၵ်ႉမူၺ်းၼႆႉ ၵူၼ်းတွႆႇမူၺ်းၼႆႉ မိူၼ်ၼင်ႇမိူင်းမၢၼ်ႈ မႃးတွႆႇမိူင်းထႆး ထႆးၵေႃႈလႆႈလီလႃႇတူၺ်း ဢၢႆႈၼႆႉ မၼ်းတွႆႇၸိူင်ႉႁိုဝ် မၼ်းဝႃႈၸိူင်ႉမၼ်းတီႈၼိုင်ႈ မိူၼ်ၼင်ႇလၢႆးၼႆႉ လၢႆးတႆးဢႃႈ မိူၼ်ၼင်ႇလၢႆးတႆးၼႆႉ ဢၢႆႈၶမ်းၼႆႉ မၼ်းၵျွၵ်ႉ မၼ်းၵျႃႉ မၼ်းၸိူင်ႉႁိုဝ် ဢၢႆႈလႅတ်း မၼ်းၵျႃႉၸိူင်ႉႁိုဝ် မၼ်းပွႆႇၸိူင်ႉႁိုဝ် မၼ်းႁိုဝ် ဢၼ်ပိူၼ်ႈႁွင်ႉမၢတ်ႇတဵတ်ႇၼႆႉၼေႃႈ ဢၼ်ၵတ်ႉၶႅၼ်ႇမၼ်းသုတ်းသုတ်းၼၼ်ႉ မၼ်းမီးဢီႈသင်ၼႆ မၼ်းမီးမိုဝ်းၽၢႆႇၶႂႃႁႃႉ မၼ်းပၢတ်ႇၵမ်းလဵဝ် မၼ်းလူမ်ႉၵႂႃႇၼႆ ႁဝ်းလႆႈလႄႇလႃႇတူၺ်းၵေႃႉၼၼ်ႉၼႃႇ ပီႈၼွင်ႉၶႃႈ။ ပေႃးႁဝ်းမႄႈၼၼ်ႉ ႁဝ်းဢမ်ႇႁူႉၼေႃႈ။ မိူၼ်ၼင်ႇပလွင်တဢၢင်းဢေႃႈ မိူၼ်ၼင်ႇၸဝ်ႈပၢင်ႇၾႃႉဝႃႈ ႁဝ်းယူႇၵေႃႈ ၸဝ်ႈၸၢႆးသူဝႃႈ ႁဝ်းယူႇၼႃႈတီႈပွတ်းႁွင်ႇၼၼ်ႉၼႃႇ ပွတ်းႁွင်ႇသမ်ႉမီးလၢႆၸၢဝ်းၶိူဝ်းလူး သိုၵ်းလၢႆမူႇလၢႆၸုမ်းလူး။ ၵႃႈၼႆႉ လႄႇလႃႇတူၺ်းပလွင်ၶဝ်လႄႈ ပလွင်ၶဝ်ႁဵတ်းဢီႈသင်ၶိုၼ်ႈမႃး ႁဵတ်းႁႂ်ႈၶဝ်မီးသိုၵ်း ႁဵတ်းႁႂ်ႈၶဝ်ၸူႉသိုၵ်း ႁဵတ်းႁႂ်ႈၶဝ်တင်ႈတပ်ႉသိုၵ်းၶိုၼ်ႈမႃး ၵွပ်ႈပိူဝ်ႈသင် လႄႇလႃႇတူၺ်းပလွင် လႄႇလႃႇတူၺ်းတဢၢင်း လႄႇလႃႇတူၺ်းၵူဝ်းၵၢင်ႉ လႄႇလႃႇတူၺ်းဝႃႉလႄႈ ႁဵတ်းႁႂ်ႈပိူၼ်ႈမီးသိုၵ်း ႁဵတ်းႁႂ်ႈပိူၼ်ႈတင်ႈၶိုၼ်ႈမႃးၸွမ်းၸိူင်ႉၼၼ်။ ၵမ်းၼႆႉ ပၢင်ဝၢၼ်ႈႁႆးၵေႃႈ လူဝ်ႇလႄႇလႃႇတူၺ်း ႁဝ်းႁဵတ်းၶိုၼ်ႈမႃးၼႆႉၵေႃႈ ပိူဝ်ႈသင် တႃႇၵူၼ်းမိူင်းႁႃႉ တႃႇမုၵ်ႉၸုမ်းႁဝ်းႁႃႉ တႃႇတပ်ႉၸုမ်းႁဝ်းႁႃႉ တႃႇၽႅၼ်ႇလိၼ်ႁႃႉ တႃႇၵူၼ်းမိူင်းတႆး 62,000 ပၢၵ်ႇလၵ်းမႆႉ တင်းမူတ်းႁႃႉ တင်းၵႂၢင်ႈတင်းၵႅပ်ႈၼႆႉ တူဝ်လႆႈလႄႇလႃႇၶိုၼ်ႈၼႃႇ ပီႈၼွင်ႉၶႃႈ။ ပေႃးဢမ်ႇလႄႇလႃႇ ႁဝ်းတေႁူႉပိူၼ်ႈ၊ ပေႃးဢမ်ႇၶႅင်ႇပိူၼ်ႈ မီးႁိုဝ်။ ပလွင်ၵေႃႈ ၶႅင်ႇသိုၵ်းဝၢၼ်ႈႁႆး၊ ပေႃးဢမ်ႇလၵ်ႉၶႅင်ႇပိူၼ်ႈ ပိူၼ်ႈ ႁဝ်းတေဢမ်ႇႁူႉၸွမ်းပိူၼ်ႈၼေႃႈ။ ဝၼ်းၼိုင်ႈၸဝ်ႉၸဝ်ႉ ၵဝ်ပဵၼ်တပႄးမႂ်း၊ ဝၼ်းၼိုင်ႈၸဝ်ႉၸဝ်ႉ ၵဝ်တေပဵၼ်သြႃႇမႂ်းၼႆ ပလွင်ပိူၼ်ႈဝႃႈၼၼ်။ ဝၼ်းၼိုင်ႈၸဝ်ႉၸဝ်ႉ ၵဝ်တေပဵၼ်သြႃႇမႂ်းၼႃႇ ၶူဝ်းသိုၵ်းဝၢၼ်ႈႁႆးၼႆ ပိူၼ်ႈဝႃႈၼၼ် ပီႈၼွင်ႉဢိူၺ်း။ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉ ၵဝ်ၵေႃႈ မႃးပၼ်တၢင်းႁၼ်ထိုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၼမ်ၼမ်ၵႄႈၵႄႈ မၢင်မၢင် ဢမ်ႇဝႃႈ ႁဝ်းၶႃႈ ဢဝ်ၼႂ်းၵွတ်ႇဝၼ်းတႃႇမိူဝ်းၼႃႈၼၼ်ႉ တႆးႁဝ်းၼၼ်ႉ တေယူႇတီႈလႂ် တေႁဵတ်းသၢင်ႈၸိူင်ႉႁိုဝ် ပီႈၼွင်ႉႁဝ်းၶႃႈၼႃႇ ႁူဝ်ၶေႃႈလၵ်း တေယူႇၸိူင်ႉလႂ် တေႁဵတ်းသၢင်ႈၸိူင်ႉႁိုဝ် ႁဝ်းတေယူႇၸွမ်းပိူၼ်ႈ ပဵၼ်ပွတ်းပဵၼ်တွၼ်ႈ ပဵၼ်တွၼ်ႈပဵၼ်တႅၼ်းၵႂႃႇၶႃႈၼႄႇ တႆးႁဝ်းၶႃႈ။ ပေႃးပဵၼ်ၼၼ်ၵေႃႈ ၵွႆမူတ်းယဝ်ႉ ၵူၼ်းပင်းမူတ်းယဝ်ႉ ပီႈၼွင်ႉၶႃႈ။ ၶိူဝ်းႁဝ်းၶႃႈ ႁႃလၢႆၸုမ်ႇၵႂႃႇၸွမ်းၼႂ်းၸိူဝ်ႉၶိူဝ်းပိူၼ်ႈယဝ်ႉ ပီႈၼွင်ႉၶႃႈၼႃႇ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ ၵူႈၵေႃႉၵူၼ်းတီႈၶဝ်ႈမႃးပဵၼ်မၼ်းႁႅင်းၵဝ်ၶႃႈ။ ၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၵူႈၵေႃႉၵူၼ်းၵမ်းၶႃႈ။ ชีวิตเราไม่ใช่ของใครครับ မင်္ဂလာ လႃႈဢူးလေး ဢဝ် မႂ်ႇသုင်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူၼ်းသေၵမ်းၶႃႈ။ လီပိူၼ်ႈပႆႇတၢၼ်ႇႁဝ်း မႅပ်ႈၸႂ်ၶႃႈ လီပိူၼ်ႈပႆႇတၢၼ်ႇႁဝ်း ၸႂ်လီၵၼ်ပီႈၼွင်ႉၼေႃႈ။ ၼႃႇ ဢၼ်ၼႆႉၵေႃႈ ၵႂၢမ်းႁဝ်းထူပ်းၵၼ်ဝၼ်းမိူဝ်ႈၼႆႉၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၵူႈၵေႃႉၵူၼ်းသေၵမ်းၶႃႈ။